ၼႂ်းဝၼ်းမိူဝ်ႈၼႆႉ ႁွတ်ႈထိုင်မႃး ဝၼ်းထူၼ်ႈသီႇ ပီသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ႁိူဝ်ႈပိူင်သႂ်မႃး ဝႃႈလႆႈ 2569 ဝႃႇ။ လပ်းၼီႈပီတႆး 2120၊ ပီၵေႃးၸႃႇသၵ်ႉၵရဵတ်ႈ 1388 ၶု၊ ၶေႇမၼ်ႇတႃႇဢုတု ၶၢဝ်းမႆႈ လိူၼ် 6 တႆး လွင်ႈ 1 ၶမ်ႈ၊ လိူၼ် 7 မိူင်း ၶိုၼ်ႈမႃးဝႃႈလႆႈယူႇ 15 ၶမ်ႈ။ ပီၶရိတ်ႉ ဝၼ်းထီႉ 1 လိူၼ်မေႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈတူမ်း ဢိူင်ႇမိူင်းလင်း မိူင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်း။ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ။ ဢွၼ်တၢင်းသုတ်းၼႆႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇယၢပ်ႇတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆ။ မီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ တိုၼ်းတေမီးလွင်ႈတၢင်းၽၢတ်ႇယၢၼ်ၵၼ်။ တီႈတႄႉမၼ်းၵေႃႈ ၶႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸွင်ႇဝႃႈမၼ်းႁၼ်ငၢႆႈ ႁၼ်ဝႆး ႁၼ်ဝႆးၼႃႇလိူဝ်ပိူၼ်ႈၼၼ်ႉ တီႈဢၼ်လူမ်းထူၺ်ႈၸႂ်ၼႆႉ မၼ်းႁဵတ်းၵၢၼ်ယူႇတင်းဝၼ်းတင်းဝၼ်း ႁဵတ်းၵၢၼ်ယူႇတင်းၶိုၼ်းတင်းၶိုၼ်း။ ၵွပ်ႈၼၼ်လႄႈ မၼ်းပႆႇၸဵပ်းတိူဝ်ႉတႄႉၼႆၵေႃႈ ႁႂ်ႈႁဝ်းတူၺ်း ဝူၼ်ႉတူၺ်း ထတ်းတူၺ်း တီႈဢၼ်မၼ်းၶဝ်ႈဢွၵ်ႇယူႇၼႆႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႇ၊ ဝႅပ်ႇယဝ်ႉ ယႃႇပေႁႂ်ႈမၼ်းပွင်းၼႆ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁဝ်းလူဝ်ႇဢုပ်ႉပိူင်ႇလႆႈယူႇ။ ၵွပ်ႈပိူဝ်ႈႁဝ်းဢမ်ႇပေႃးယုမ်ႇဝႃႈ ဢၼ်ႁဝ်းၼႆႉထဝ်ႈမႃးယဝ်ႉၼႆ ၼႂ်းၸႂ်တိုၵ်ႉတိုၵ်ႉႁဝ်းၵေႃႈ ႁဝ်းယင်းတိုၵ်ႉဝႃႈၼုမ်ႇ။ ႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼမ်မႃးယဝ်ႉၼႆၵေႃႈ ႁဝ်းၵေႃႈဢမ်ႇယုမ်ႇ၊ ႁဝ်းၵေႃႈထၢင်ႇဝႃႈ ႁဝ်းတိုၵ်ႉယူႇလီယူႇ။ ပိူၼ်ႈဝႃႈႁဝ်းၸမ်တၢႆမႃးယဝ်ႉၼႆၵေႃႈ ႁဝ်းၵေႃႈတိုၼ်းမၼ်ႈၸႂ်တူဝ်ၸႂ်ၸဝ်ႈၵဝ်ႇဝႃႈ ဢမ်ႇပႆႇတၢႆငၢႆႈငၢႆႈတိူဝ်ႉၼႆ။ တီႈတႄႉတႄႉ မၼ်းတိုၼ်းထဝ်ႈၵူႈမိူဝ်ႈၵူႈဝၼ်းၼႃႇ။ မၼ်းယေႃးၵႃႇတၢင်းပဵၼ်ၵေႃႈ မႃးၸွမ်းၼမ်ၸွမ်း၊ လွင်ႈတၢင်းထဝ်ႈႁဝ်းမႃးၸွမ်းၵေႃႈ ယေႃးၵႃႇတၢင်းပဵၼ်ၵေႃႈ ၼမ်ၸွမ်း။ တႄႇဝႃႈ ႁဝ်းထဝ်ႈႁဝ်းၵႄႇမႃးၼႆႉ ယေႃးၵႃႇၼႆႉ မၼ်းတေႁၢႆၸွမ်း တၢင်းထဝ်ႈတၢင်းၵႄႇ ဢမ်ႇၸႂ်ႈ။ ဝၢႆးသေၼၼ်ႉမႃးၼႆႉၵေႃႈ မၼ်းတိုၼ်းတေယင်ႇ မၼ်းတိုၼ်းတေၵိူင်းၵႂႃႇႁႃတၢင်းတၢႆယူႇမၼ်ႈမၼ်ႈ။ တၢင်းၼႃႈတႄႉ လိူဝ်သေတၢႆၼႆႉ ဢမ်ႇမီးဢၼ်လႂ်။ ၵွပ်ႈၼၼ် လွင်ႈတၢင်းၵိူတ်ႇၼႆႉ ဢမ်ႇမၼ်ႈၵိုမ်း၊ လွင်ႈတၢင်းထဝ်ႈၼႆႉ ဢမ်ႇမၼ်ႈၵိုမ်း၊ လွင်ႈတၢင်းပဵၼ်ၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း။ ၵူၺ်းၵႃႈ လွင်ႈတၢင်းတၢႆၼႆႉ မၼ်းတိုၼ်းမၼ်ႈၵိုမ်းမၼ်ႈမၼ်ႈ။ တိုၼ်းတေလႆႈတၢႆဢႃႈ။ ၽႂ်သေဢမ်ႇဝႃႈ တၢင်းၼႃႈတႄႉ လိူဝ်သေတၢင်းတၢႆ ပိူင်ၼိုင်ႈပိူင်လဵဝ်ဝႆႉၼႆ။ ၵူၺ်းၵႃႈၵေႃႈ ယင်းၵၢမ်ႇလီ တီႈဝႃႈ ႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇၼႆႉ ယင်းဢမ်ႇပႆႇတၢႆတိူဝ်ႉ။ ပေႃးဝႃႈ ယင်းတိုၵ်ႉမီးလူမ်းၶဝ်ႈဢွၵ်ႇယူႇၼႆ ပေႃးဝႃႈ မိူဝ်ႈလႂ်ၼႆႉ မၼ်းၵိုတ်းပႅတ်ႈယဝ်ႉၼႆႉ မၼ်းဢွၵ်ႇၶိုၼ်းလႆႈသင် ၶဝ်ႈယဝ်ႉ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼၼ်ႉလႆႈသင်၊ ပွင်းယဝ်ႉ ဢမ်ႇဝႅပ်ႈလႆႈသင်၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းလႆႈသင်ၼႆၵေႃႈ ႁူႉဝႃႈ မၼ်းတိုၼ်းတေတၢႆၼႆ။ ၸွင်ႇတေဝႃႈ ႁိုဝ် ႁဝ်းဝူၼ်ႉဝႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ၊ ပေႃးတၢႆယဝ်ႉၼႆၵေႃႈ ႁူႉဝႃႈ မၼ်းတေၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈ ႁူႉဝႃႈ မၼ်းတေတၢႆၼႆ ပဵၼ်ၸိူင်ႉၼႆၵႂႃႇတီႈလဵဝ်။ ၵွပ်ႈၼၼ်ၼႆ တႃႇတေၵိူတ်ႇၶိုၼ်ႈမႃးပဵၼ်ၵူၼ်းၼၼ်ႉဝႃႈၼႆႉ မၼ်းဢမ်ႇၸႂ်ႈၶွင်ငၢႆႈၼႆႉ၊ မၼ်းပဵၼ်ဢၼ်ယၢပ်ႇဝႃႈယၢပ်ႇၼႃႇ။ ၵႃႈပၢၼ်ၽွင်းယၢမ်းလဵဝ် ၶႅၼ်းႁၢႆႉ ၵႃႈၸိူဝ်းပိူၼ်ႈၼႆႉ မီးလုၵ်ႈမီးလၢင်းၼႆႉၵေႃႈ ပေႃးဢမ်ႇပႆႇပေႉတူဝ်ပေႉၶိင်း သင်တႄႉတႄႉၼႆၵေႃႈ ဢမ်ႇၶႂ်ႈမီးၵၼ်ၼၼ်ႉၼႃႇ။ မိူဝ်ႈၵူႈပွၵ်ႈတႄႉ လၢႆသိပ်းၵေႃႈ ပိူၼ်ႈပၼ်မီးၼၼ်ႉၼႃႇ။ မိူဝ်ႈလဵဝ်တႄႉ တေမီးၵွင်ႉၵေႃႈ ပဵၼ်ဢၼ်ယၢပ်ႇဢႃႈ၊ ပဵၼ်ဢၼ်ၸဵၼ်းၸႃးယၢပ်ႇပႅတ်ႈယဝ်ႉ။ ႁဝ်းတူၺ်းတီႈၼႆႈၵေႃႈ ႁူႉယဝ်ႉဢႃႈ။ ၵႃႈၸိူဝ်းတေလႆႈမႃးၵိူတ်ႇၶိုၼ်းပဵၼ်ၵူၼ်းၼႆႉ ဢမ်ႇငၢႆႈငၢႆႈၼႃႇ၊ ပဵၼ်ဢၼ်ယၢပ်ႇတႄႉတႄႉၼႆႉ။ တမ်းၼမ်တႄႉ မၼ်းတေလူင်းၵႂႃႇတၢင်းလႂ်လႃႇ၊ ဢၼ်မၼ်းငၢႆႈၼႃႇၼႃႇလိူဝ်ပိူၼ်ႈၼၼ်ႉ မိူၼ်ၼင်ႇ မၢၵ်ႇႁိၼ်ဝိုတ်ႉလူင်းတူၵ်းၼမ်ႉဝႃႈ၊ ပေႃးဝႃႈဝိုတ်ႉၵေႃႈ မၼ်းတိုၼ်းၸူမ်မၼ်းမၼ်း။ ၵွပ်ႈၼၼ် ၼႂ်းမိူင်းဢပႄႇသီႇၽုမ်ႇမိၼႆႉ မၼ်းမိူၼ်ၼွင်ၼမ်ႉ။ သတ်းတိရိတ်ႉသၢၼ်ႇ ပဵတ်ႉတႃႇ သုရၵႆႇၼႃးၼႆႉ မၼ်းမိူၼ်ၼွင်ၼမ်ႉ။ ပေႃးဢဝ်ၶွင်ဝိုတ်ႉလူင်းၵႂႃႇၵေႃႈ မၼ်းတိုၼ်းၸူမ်မၼ်းမၼ်း မၼ်းတိုၼ်းၵႂႃႇမၼ်းမၼ်း မိူၼ်ၼင်ႇမၢၵ်ႇႁိၼ်ၵိင်ႈလူင်းလွႆၼၼ်ႉၼႃႇ။ ပေႃးၵိင်ႈၵေႃႈ ႁူႉဝႃႈမၼ်းတိုၼ်းဝႆးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ တၢင်းဢၼ်တေၵႂႃႇမၼ်းတႄႉတႄႉၼႆႉ ပဵၼ်တၢင်းတႂ်ႈဝႃႈ ပဵၼ်မိူင်းဢပႄႇသီႇၽုမ်ႇမိတႄႉ။ ဢၼ်ၼၼ်ႉ မၼ်းပဵၼ်ဝၢၼ်ႈၵဝ်ႇမိူင်းၵဝ်ႇ ပဵၼ်တီႈယူႇတၼ်းသဝ်းႁဝ်း ပဵၼ်ဝၢၼ်ႈၵိူတ်ႇမိူင်းပဵၼ်ႁဝ်းဢၼ်ၼၼ်ႉ။ ၵွပ်ႈၼၼ် ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ မၼ်းပဵၼ်တိုဝ်ႉတၢင်းဢၼ်ၶၢဝ်းယၢမ်း ဢၼ်သၢင်ႇထုၵ်ႇလႄႈ ဢၼ်ၶႅမ်ႉ ဢၼ်ၶိုၵ်ႉတွၼ်းတႄႉတႄႉၼႆလႄႈ ဢၼ်ႁဝ်းလႆႈမႃးၵႃႈၶၼ် ဢၼ်ၶိုၵ်ႉတွၼ်းတႄႉတႄႉ လႆႈမႃး တေဝႃႈပဵၼ် ဢမူၺ်ႇတီႈဢၼ်လမ်ႇလွင်ႈတႄႉတႄႉၼႆႉ ပဵၼ်ဢုၵ်ႉၸႃႇဢမူၺ်ႇတီႈဢၼ်လမ်ႇလွင်ႈတႄႉတႄႉၼႆႉ မိူၼ်ၼင်ႇဢလၢင်းယႂ်ႇဢလၢင်းလူင်ဢႃႈ မိူၼ်ၼင်ႇ ႁဝ်းတေၵႂႃႇၵႃႉၵႂႃႇၶၢႆလႄႈသင်ၼႆႉ မိူၼ်ၼင်ႇႁဝ်းတေလႆႈ ပေႃႈမႄႈႁဝ်းၸႅၵ်ႇဢမူၺ်ႇပၼ်ႁဝ်းၼၼ်ႉလႄႈသင်ၼႆၵေႃႈ မိူၼ်ၼင်ႇပဵၼ်ဢလၢင်းႁဝ်းၵွၼ်ႈၼိုင်ႈ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ။ ၵွပ်ႈၼၼ်ၼႆႉ ႁဝ်းၶႂ်ႈလိူၵ်ႈၵႂႃႇသဵၼ်ႈတၢင်းဢၼ်လႂ်ၼႆၵေႃႈ မီးမိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႂ်ႈႁဵတ်းသင် ၶႂ်ႈပဵၼ်သင်ၵေႃႈ ႁဝ်းလူဝ်ႇႁဵတ်းဢဝ်မိူဝ်ႈလဵဝ်ၼႆႉ မၼ်းတိုၼ်းတေၵႂႃႇတၢင်းၼႃႈ။ ႁဝ်းႁဵတ်းသင်ဝႆႉၸၢတ်ႈၼႆႉၼႆၵေႃႈ ၸၢတ်ႈၼႃႈတႄႉ မၼ်းတိုၼ်းတေလႆႈၸၢမ်း။ ပေႃးႁဵတ်းလီဝႆႉၸၢတ်ႈၼႆႉၼမ်ၼမ်ၼႆၵေႃႈ ၸၢတ်ႈတေမႃးၼႆၵေႃႈလႆႈၸၢမ်း။ ပေႃးႁဵတ်းလွင်ႈတၢင်းဢၼ်မိူၵ်ႈ တူၺ်းၸလိူၵ်ႈဝႆႉၼမ်ၼမ်ၼႆ ၵူဝ်ဝႃႈတၢင်းၼႃႈမႃး တိုၼ်းတေလႆႈၶၢမ်ႇ။ ဝေႇလႃႇမၢင်ပွၵ်ႈ မၢင်ပွၵ်ႈၼႆႉ ဢၵျူဝ်းမၼ်းပႆႇသူင်ႇၽွၼ်းတိူဝ်ႉ။ ၵွပ်ႈပိူဝ်ႈၵုသူဝ်ႇတၢင်းလီလႆႈႁဵတ်းဝႆႉ ဢၵျွင်းဝၼ်းလင်လႄႈ မၼ်းလႆႈမႃးႁပ်ႉၸၢမ်းပူၺ်ယူႇ။ မိူၼ်ႁဝ်းယၢမ်ႈႁၼ်ၵူၼ်းတီႈဢၼ်ႁဵတ်းမိူၵ်ႈႁဵတ်းလိူင်ႇ လႆႈသမ်ႉလႆႈၸၢမ်းလႆႈပူၺ် လႆႈမၢၵ်ႈမီးလီပဵၼ် လႆႈၶိုၼ်ႈယႂ်ႇမႂ်ႇသုင်ယူႇ။ ၶဝ်သမ်ႉႁဵတ်းၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈသင် ၵူၺ်းၵႃႈၶဝ်သမ်ႉမၢၵ်ႈမီးလီပဵၼ်လႄႈ တဵမ်ထူၼ်ႈၵူႈၸိူဝ်ႉၵူႈလွင်ႈၼႆၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢၵျွင်းဝၼ်းလင်ဢႃႈ ၵုသူဝ်ႇၽွၼ်းလီတီႈၶဝ်လႆႈႁဵတ်းဝႆႉ မၼ်းတိုၵ်ႉၵိၼ်ၶွင်ၵဝ်ႇယူႇ။ ၵူၺ်းၵႃႈမၼ်းလႆႈထူပ်းၺႃး ၽဝၸၢတ်ႈၼႆႉၼႆၵေႃႈ ၸၢတ်ႈတေမႃးၼႆႉ မၼ်းတိုၼ်းတေလႆႈၶၢမ်ႇမၼ်းမၼ်း လႆႈႁဵတ်းသင်ဝႆႉၵေႃႈ ၸင်ႇဝႃႈႁႂ်ႈႁဝ်းမီးလွင်ႈတၢင်းယုမ်ႇ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼၼ်ႉ ၼႆၵေႃႈႁႂ်ႈမီးလွင်ႈတၢင်းယုမ်ႇ။ ၵွပ်ႈပိူဝ်ႈၼၼ် ႁဝ်းလႆႈမီးၵႃႈမီးၶၼ်ယဝ်ႉၼႆၵေႃႈ ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ် ႁဝ်းသေၶိင်ႇသေၶၢဝ်းသေယၢမ်း ဝၼ်းၼိုင်ႈၵေႃႈမီးၵႃႈၶၼ်ဝၼ်းၼိုင်ႈ၊ သေၶိင်ႇသေၶၢဝ်းသေယၢမ်း ဝူင်ႈၼိုင်ႈၵေႃႈမီးၵႃႈၶၼ်ဝူင်ႈၼိုင်ႈ၊ ပွၵ်ႈၼိုင်ႈၵေႃႈမီးၵႃႈၶၼ်ပွၵ်ႈၼိုင်ႈ၊ ၵမ်းၼိုင်ႈၵေႃႈမီးၵႃႈၶၼ်ၵမ်းၼိုင်ႈ။ ပေႃးႁဝ်းဝႆႉၵႃႈၶၼ်လွင်ႈတၢင်းတီႈဢၼ်ႁဝ်း တေႁတ်းၸုၼ်ႉတူဝ်ၸုၼ်ႉၸႂ်ၼႆႉ ၸုၼ်ႉၶၼ်ႇထႃႇႁႃႈပိူင် ၼႂ်းၸူဝ်ႈၵႅပ်ႉၸူဝ်ႈၶၢဝ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၼႆၵေႃႈ လႆႈဝႃႈႁဝ်းမီးၼမ်ႉၵတ်ႉဢၼ်ၼိုင်ႈၼင်ႇၵဝ်ႇ။ ႁဝ်းဝႃႈႁဝ်းလႆႈဢလၢင်းမႃး ၼင်ႇႁိုဝ်လႄႈဢလၢင်းမၼ်းတေဢမ်ႇႁၢႆ၊ ၼင်ႇႁိုဝ်လႄႈႁဝ်းတေဢမ်ႇပဵၼ်ၼီႈ တင်းႁဝ်းတေဢမ်ႇထုၵ်ႇၼီႈထုၵ်ႇၶွတ်ႇပိူၼ်ႈ၊ ၼီႈၵဝ်ႇၼႆႉ ပေႃးတေသုတ်း ၼီႈမႂ်ႇၼႆႉ တေဢမ်ႇၶိုင်ပွင်ၵၼ်၊ ၼင်ႇႁိုဝ်လႄႈမၼ်းတေမီးဢလၢင်း တီႈဢၼ်ႁဝ်းလႆႈမႃးၼၼ်ႉ တေဢမ်ႇသုမ်းလွၵ်ႇသုမ်းလၢႆ။ လိူဝ်သေၼၼ်ႉမႃးၼႆႉၵေႃႈ သမ်ႉတေလႆႈၼမ်ႉမျၢတ်ႈထႅင်ႈၼႆႉ။ ဢၼ်ၼႆႉၵေႃႈ ႁဝ်းပေႃးတိုၼ်ႇႁူႉတူဝ်ဝႆႉသေ ၸင်ႇဝႃႈႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ယႃႇပေထၢင်ႇလဵၵ်ႉ။ ၵွပ်ႈပိူဝ်ႈႁဝ်းမီးဢလၢင်းယႂ်ႇယဝ်ႉ ဢၼ်မၢၵ်ႈမီးလီပဵၼ် ႁၢင်ႈလီႁၢင်ႈငၢမ်းလႄႈ ဢၼ်ၼၼ်ႉမၼ်းပဵၼ်ၵၢမ်ႇၶွင်ႁဝ်းဝႆႉၼင်ႇၵဝ်ႇ။ ၵူၺ်းၵႃႈ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းမိူၼ်ၵၼ် မီးႁူမီးတႃ မီးလင် မီးသူပ်းမီးတူဝ် မီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈမိူၼ်ၵၼ်ၼႆႉ ဢၼ်ၼႆႉပွင်ႇဝႃႈ မၼ်းပဵင်းၵၼ်သဵင်ႈသဵင်ႈၼႃႇ။ မၼ်းဢမ်ႇမီးသုင်မီးတႅမ်ႇ မၼ်းဢမ်ႇမီးၽၢၼ်မီး မၢၵ်ႈမီးသင်ၼႆႉ မၼ်းဢမ်ႇမီးဢၼ်လႂ် မၼ်းဢမ်ႇမီးၽူႈယိင်းၽူႈၸၢႆးသင်ၼႆႉ ၸွင်ႇဢၼ်ႁဝ်းလႆႈမႃးယူႇၼမ်ႉၶၼ်ႇထႃႇၼႆႉ လႆႈဝႃႈမၼ်းပဵၼ်ၼမ်ႉတွၼ်းၽွၼ်းလီ ပဵၼ်ဢလၢင်းယႂ်ႇဢလၢင်းလူင်ႁဝ်းတႄႉတႄႉ။ ၵွပ်ႈၼၼ်လႄႈ ၼင်ႇႁိုဝ်လႄႈ ပေႃးတေႁူႉဢၼ်ပွင်ႇၸႅင်ႈလႅင်းသႂ်ၼႆႉၵေႃႈ ႁႂ်ႈႁဝ်းလႆႈသွၵ်ႈႁႃတူၺ်းသဵတ်ႈၸႃႇတြႃး ဢမ်ႇၸႂ်ႈဝႃႈလူဝ်ႇႁႃဢၼ် တီႈဢၼ်မၼ်းမီးၼမ်ႉမီးတူဝ် တီႈဢၼ်မၼ်းလႅၼ် ၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းပဵၼ်မၢၼ်ႇယႃႇ ၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ။ ၵူၺ်းၵႃႈ ဢၼ်တီႈမၼ်းမီးတႄႉပဵၼ်တႄႉၼႆႉ ပေႃးႁူႉဢၼ်သၽေႃး ႁၼ်ပိူင်တႄႉမၼ်းတႄႉၼႆၸိုင် ႁဝ်းတေလႆႈဢမတ။ ပေႃးဢၼ်ပဵၼ်မဵဝ်းႁႃယႃၼႆၵေႃႈ ယႃဢမတ။ ပေႃးပဵၼ်ႁႃမဵဝ်းႁႃယတၼႃႇၼႆၵေႃႈ ပဵၼ်ယတၼႃႇမျၢတ်ႈၵႅဝ်ႈသၢမ်ပိူင် ၽြႃးတြႃးသင်ႇၶႃႇ ယတၼႃႇၵႅဝ်ႈမျၢတ်ႈသၢမ်ပိူင်ဢႃႈ။ ယတၼႃႇမဵဝ်းၼႆႉ မၼ်းဢမ်ႇမီးၽႂ်ၸၢင်ႈမႃးလၵ်ႉမႃးၸူၼ် မႃးယႃႉမႃးၵဝ်း ဢမ်ႇမီးၸၢင်ႈမႃးႁိမ်မႃးမေႃးၵၼ်။ ယတၼႃႇတၢင်ႇၸိူဝ်ႉတၢင်ႇလွင်ႈ မီးႁေႃမီးႁိူၼ်း မီးၼႃႈတီႈလၵ်းထၢၼ် ဢၼ်မီးၵႃႈမီးၶၼ်လႄႈသင် မီးဢုၵ်ႉၸႃႇၶူဝ်းၶွင်ငိုၼ်းၶမ်းၼမ်လႄႈသင် ဝၢႆးမႃးလုၵ်ႈလၢၼ်ၽိတ်းၵၼ် ပဵၼ်ဢမူႉၵၼ် ၽိတ်းထဵင်ၵၼ် မေႃးၵၼ် ၶိုၼ်ႈလုမ်းၶိုၼ်ႈသၢၼ်ၼႃႇ ပေႃးၶႃႈၵၼ်ႁႅမ်ၵၼ်တၢႆၼႆၵေႃႈ ပဵၼ်ယွၼ်ႉမၼ်းၼႆႉ။ ၵွပ်ႈပိူဝ်ႈၼၼ် ယတၼႃႇမဵဝ်းၼၼ်ႉ ဢၼ်တၢင်းၼွၵ်ႈၼၼ်ႉၼႆႉ မၼ်းလွတ်ႈၽေးၼႆႉ မၼ်းပဵၼ်ယၢၼ်ႇသူႇဢၼ်ၼိုင်ႈၼႆႉ။ ပေႃးဢမ်ႇမေႃႁၢင်ႈႁႅၼ်း ပေႃးဢမ်ႇမေႃၸႂ်ႉမၼ်းၼႆၵေႃႈ ပဵၼ်ငူး ပဵၼ်ငူးႁၢႆႉ ယတၼႃႇ သၢင်ႇထုၵ်ႇမႃးသၵ်းပၼ်ႁဝ်းထႅင်ႈၼၼ်ႉၼႃႇ မၼ်းလီၵူဝ်ၼႃႇ။ ၸွင်ႇဝႃႈ ယတၼႃႇၵႅဝ်ႈမျၢတ်ႈ တီႈဢၼ်ႁဝ်းႁႃယူႇၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇမီးၽႂ်ၸၢင်ႈမႃးလၵ်ႉမႃးၸူၼ် ဢမ်ႇမီးၶုၼ်မိူင်းၵေႃႉလႂ် တေမႃးတဵင်းဢဝ်လႆႈ။ ဢမ်ႇမီးၽေးၽိုၼ်းၽေးၽႆး ဢမ်ႇမီးၽႆးသၽႃႇဝ တေလႆႈမႃးယႃႉၵဝ်းလႆႈ ဢမ်ႇမီးၽေးလၵ်ႉၵူၼ်းၸူၼ် ဢမ်ႇမီးၽေးလုၵ်ႈၽေးလၢၼ် တႃႇတေမႃးလၵ်ႉမႃးသိမ်းမႃးၽိတ်းထဵင်ၵၼ်လႆႈ။ ၸင်ႇဝႃႈၽေးၼႆႉ မၼ်းမီးၽေးၼႃႇ ၼိုင်ႈ ၽေးၶုၼ်ဝႃႈ၊ သွင် ၽေးၸူၼ်ဝႃႈ၊ သၢမ် ၽေးသၽႃႇဝဝႃႈ၊ သီႇ ၽေးလုၵ်ႈလၢၼ်ဝႃႈ။ ဢၼ်ၼႆႉ မၼ်းတိုၼ်းတေထူပ်း တေၺႃးမၼ်းမၼ်း ပေႃးပဵၼ်ဢုတ်ႉၸႃႇၶူဝ်းၶွင် ဢၼ်ႁဝ်းမီး ဢၼ်ႁဝ်းႁဵတ်းႁႃဝႆႉ ဝၼ်းၼိုင်ႈဝၼ်းၼိုင်ႈ မၼ်းတိုၼ်းတေလႆႈထူပ်းလႆႈၺႃးမၼ်းမၼ်း ဢမ်ႇမီးၽႂ်တႃႇတေလွတ်ႈၵၢင်းလႆႈ။ ၼိူဝ်သေဢၼႃႇထပိၼ်ႇတိၵႃႇသထေးၵေႃႈ ယင်းလႆႈထူပ်းယူႇ။ ၼမ်ႉယင်းမႃးဢဝ်ထူမ်ႈၵႂႃႇလႄႈသင် ဢၼ်ပိူၼ်ႈလႃႉ ပိူၼ်ႈၵူႈ ပိူၼ်ႈယိမ်ၵႂႃႇ ပိူၼ်ႈမႃးသူင်ႇလႄႈသင် ဢဝ်ၽင်ဝႆႉသမ်ႉ ၽီၶဝ်ၶၢႆႉတီႈမၼ်းလႄႈသင် ၸိူဝ်းၼႆႉ ဢၼ်ၼႆႉၵေႃႈ မၼ်းပဵၼ်ၽေး ဢၼ်ၼၼ်ႉၵေႃႈ ယင်းၸၢင်ႈထူပ်းၸၢင်ႈၺႃးယူႇ။ ၵူၺ်းၵႃႈ ဢႃႇယတၼ တီႈမၼ်းယူႇၼႂ်းမၢၵ်ႇလမ်းႁူဝ်ၸႂ်ၼႆႉ မၼ်းဢမ်ႇႁၢႆၵႂႃႇတၢင်းလႂ် မိူၼ်ဢၼႃႇထပိၼ်ႇတိၵႃႇသထေးၼႆႉ။ ထိုင်ဝႃႈပဵၼ်တႃႇၼသေႇတႃႉၼႆၵေႃႈ မၼ်းတိုၼ်းဢမ်ႇၵိုတ်းၽိတ်း မၼ်းတိုၼ်းဢမ်ႇသေၸႂ်ဢႃႈ၊ မၼ်းၵေႃႈတိုၵ်ႉမီးလွင်ႈတၢင်းတုမ်ႉတိူဝ်ႉၸႂ်ဢႃႈ။ မၼ်းၵေႃႈၵတ်းၵတ်းယဵၼ်ယဵၼ်ဢေႃႈ ႁဵတ်းၵၢၼ်ဢၼ်တၢၼ်ႇမၼ်းထုၵ်ႇလီႁဵတ်းၸိူင်ႉ ပုၼ်ႈၽွၼ်းမၼ်းထုၵ်ႇလီႁဵတ်းၸိူင်ႉၼႆၵေႃႈ မၼ်းၵေႃႈႁဵတ်းၵႂႃႇပုၼ်ႈၽွၼ်းမၼ်း ဢမ်ႇမီးလွင်ႈတၢင်းတုမ်ႉတိူဝ်ႉၸႂ်သင်။ တေႃႇထိုင် ၽီဢၼ်ပႂ်ႉၽၵ်းတူၼႆႉ ပေႃးမႃးလၢတ်ႈမႃးဝႃႈဝႃႈ ဝႃႈၼၼ်ၼႃႇ ၼႆႉၼႃႇ ႁဵတ်းပေႃးပဵၼ်တၢၼ်ႇၼႆႉ တူၺ်းလူး ႁဵတ်းတၢင်းလီပေႃးပဵၼ်တၢၼ်ႇၼႆႉ လူႇလူႇတၢၼ်းတၢၼ်း လူႇငိူဝ်ႈလူႇငဝ်ႈ တၢၼ်းငိူဝ်ႈတၢၼ်းငဝ်ႈ ၵွပ်ႈပိူဝ်ႈၽီလႄႈၼႃႇ မၼ်းသမ်ႉပဵၼ်ၽီမိတ်ႉသႃႇတိတ်ႉထိၼႃႇ မၼ်းဢမ်ႇၸႂ်ႈပဵၼ်ၽီသမ်ႇမႃႇတိတ်ႉထိ။ ပႂ်ႉၽၵ်းတူႁိူၼ်း ဢၼႃႇထပိၼ်ႇတိၵႃႇသထေးၼၼ်ႉ ပေႃးတေၵိုင်ႉၵၢင်ႉၵႂႃႇလၢတ်ႈတီႈမၼ်းၼႆၵေႃႈ ၵူဝ်မၼ်းၶႅမ်ႉလႄႈလႄႈ မၼ်းၵႂႃႇလၢတ်ႈဢဝ်တီႈၵူၼ်းႁိူၼ်းၶဝ်ၼၼ်ႉ ၵူၼ်းဢၼ်ႁၢင်ႈႁႅၼ်း ၵူၼ်းၸႂ်ႉ ဢၼ်ႁၢင်ႈႁႅၼ်း ၽၢႆႇငိုၼ်းၽၢႆႇၶမ်းၶဝ်ၼၼ်ႉ မိူဝ်ႈသမ်ႉပဵၼ်ၽႂ်လႃႇ ၵဝ်ပဵၼ်ၶုၼ် ပေႃးယဝ်ႉ ႁႂ်ႈမၼ်းပေႃးယဝ်ႉ ယႃႇပေႁႂ်ႈမၼ်းလူႇမၼ်းတၢၼ်းထႅင်ႈယဝ်ႉ ယႃႇပေႁဵတ်းၵၢၼ်တၢင်းလီထႅင်ႈယဝ်ႉ ႁဵတ်းတၢၼ်ႇၼႆႉၵေႃႈ ဢမ်ႇႁၼ်မၢၵ်ႈမီးလီပဵၼ်သင် တၢၼ်ႇတေမၢၵ်ႈမီးလီပဵၼ်ၵေႃႈ ယင်းဢမ်ႇမၢၵ်ႈမီးလီပဵၼ်လႆႈၼႆ။ တူၺ်းလူး ငိုၼ်းၶမ်းဢၼ်ပိူၼ်ႈၵူႈ ပိူၼ်ႈမႃးသူင်ႇ ဢၼ်တီႈၽင်ဝႆႉၼႆႉၵေႃႈ ၽီပေႃးဢဝ်ၶၢႆႉၵႂႃႇယဝ်ႉဝႃႈ။ ဢၼ်ၽင်ဝႆႉမၢင် ဢုတ်ႉၸႃႇၶူဝ်းၶွင် တီႈမီးဝႆႉၼႂ်းယေးၼႂ်းႁိူၼ်းၼႆႉၵေႃႈ ၼမ်ႉပေႃးဢဝ်ၵႂႃႇမူတ်းယဝ်ႉ ဢမ်ႇလိူဝ်သင်ယဝ်ႉဝႃႈ။ ၵွပ်ႈပိူဝ်ႈလူႇပူၼ်ႉတီႈပူၼ်ႉလိူဝ် ဢမ်ႇမေႃသိမ်း ဢမ်ႇမေႃႁွမ်လႄႈ ၵႂႃႇႁၢမ်ႈမၼ်းၽွင်ႈလူး ပေႃးဝႃႈမၼ်းတၼ်းၼႆၵေႃႈ မၼ်းတေမၢၵ်ႈမီးလီယူႇၼႆ ၵႂႃႇဝႃႈတီႈၵူၼ်းႁၢင်ႈႁႅၼ်း ၵူၼ်းပေႃႈၶူဝ်းမႄႈၶူဝ်းၶဝ် ဢမ်ႇႁတ်းလၢတ်ႈဝႃႈ မိူဝ်ႈသမ်ႉပဵၼ်ၽႂ်ဢၼ်ၼႆႉ ပဵၼ်ၶုၼ် ပဵၼ်ၽီပႂ်ႉၽၵ်းတူၼႆႉ ႁဝ်းဢမ်ႇလၢတ်ႈလႆႈၼႆႉ ဢမ်ႇမီးၽႂ်ႁတ်းလၢတ်ႈလႆႈ ၼႃႇထပိၼ်ႇၼႆႉ ၼႆဝႃႈ။ ၵမ်းၼႆႉၵေႃႈ ႁဵတ်းၵႂႃႇႁဵတ်းမႃး ၵႂႃႇလၢတ်ႈတီႈလုၵ်ႈၸၢႆးမၼ်းဝႃႈ။ လုၵ်ႈၸၢႆးမၼ်းၵေႃႈ ဢမ်ႇႁတ်းလၢတ်ႈမၼ်းဝႃႈ။ ႁူႉၼႃႇ ပေႃႈမၼ်းၼၼ်ႉ မီးၸေႇတၼႃႇ ဢမ်ႇၵိူင်းၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႃႇ ပေႃးပဵၼ်ဢရိယႃႇၼႆႉ မၼ်းဢမ်ႇၵိူင်းဢဝ်ဢႃႈ။ ပေႃးမၼ်းယၢမ်ႈႁဵတ်းလွင်ႈတၢင်းလီၸိူဝ်းၵေႃႈ မၼ်းၶႂ်ႈႁဵတ်းယူႇတိၵ်းတိၵ်းၵၼ်ၼႃႇ ဢၼ်မၼ်းတေပဵၼ်ၸႂ်လႄႈ ဢေႃႈ ၵွပ်ႈပိူဝ်ႈၵဝ်လႆႈႁဵတ်းၵၢၼ်လီၵၢၼ်မျၢတ်ႈ ႁဵတ်းၵၢၼ်လီၵုသူဝ်ႇလႄႈ ၵဝ်ပေႃးလႆႈလူႉလႆႈသုမ်းယွၼ်ႉပိူဝ်ႈၼႆၼႆႉ ယွၼ်ႉပိူဝ်ႈၵၢၼ်ၵဝ်ႁဵတ်းၼႆႉ မၼ်းဢမ်ႇၸႂ်ႈယဝ်ႉၼႆ မၼ်းဢမ်ႇမီးၵမ်းလဵဝ် ၼႃႇထပိၼ်ႇၼႆႉ။ ၵမ်းၼႆႉ ဝၢႆးသေၼၼ်ႉမႃးၼႆႉ ၽီၵေႃႈဢမ်ႇယိူၼ်ႉလႆႈၵႂႃႇလၢတ်ႈၼႄမၼ်း ၵႂႃႇပျႃးၼႄမၼ်းၼႃႇ ပျႃးၽၢင်ၽၢင်ၼႄမၼ်း မိူဝ်ႈပဵၼ်ၽႂ်ဢၼ်ၼႆႉ ဢေႃႈ ၵဝ်ပဵၼ်ၽီပႂ်ႉၽၵ်းတူ ၸဝ်ႈႁဝ်းဢေႃႈ ၸဝ်ႈသထေးႁဝ်းဢေႃႈ ၼႆ ဝႃႈၸိူင်ႉၼၼ်။ မိူဝ်ႈသမ်ႉမီးဢလူဝ်ႇသင်လႃႇၼႆ ၶႃႈတႄႉၵေႃႈ ႁၼ်ၸဝ်ႈႁဝ်းလူႇတၢၼ်းတၢၼ်းတီႈတီႈလႄႈ ၵေႃႈၶႂ်ႈမႃးႁၢမ်ႈ ယႃႇပေပေႉလူႇပေႉတၢၼ်းၼႃႇ လူဝ်ႇၵဵပ်း လူဝ်ႇႁဵတ်းတၢင်းၵႃႉတၢင်းၶၢႆ ၵမ်းၵုမ်ႇၵႃႈတၢၼ်းသဵင်ႈ လူႇသဵင်ႈတႄႉ မၼ်းတေမီးယၢင်ႇၵိၼ် ၵမ်းႁဵတ်းၵႂႃႇႁႂ်ႈမႃးဢိုပ်းၼႆ ယႃႇပေႁဵတ်းဢႃႈ ပေႃးၵွၼ်ႇၼႃႇ။ မိူဝ်ႈသမ်ႉပဵၼ် ပႂ်ႉတီႈလႂ်ဢႃႈ ၼႆႉပႂ်ႉၽၵ်းတူ ပေႃးပဵၼ်ၼၼ်တႄႉ ပေႃးပဵၼ်ၽီမိူၵ်ႈၽီလိူင်ႇၸိူင်ႉၼႆတႄႉ ၵဝ်ဢမ်ႇလူဝ်ႇ မိူဝ်းပၢႆႈၵႂႃႇတၢင်းလႂ်ၵေႃႈပၢႆႈ မိူဝ်းယႃႇပေမႃးယူႇႁိူၼ်းၵဝ်။ မိူဝ်းမႃးဝႃႈၸိူင်ႉၼႆၼႆႉ မိူဝ်းမႃးလၢတ်ႈၵဝ်ၸိူင်ႉၼႆၼႆႉ မိူဝ်းမႃးႁၢမ်ႈတၢင်းလီၵဝ်ၼႆႉ ၵဝ်ဢမ်ႇၸိူၵ်ႈၼႆႉ ယႃႇပေယူႇႁိူၼ်းၵဝ်ၼႆႉ ၵဝ်ဢမ်ႇပၼ်ၶႂၢင်ႉႁႂ်ႈယူႇၼႆႉ။ ၼႃႇထပိၼ်ႇတိၵသထေးၼႆႉ လိုပ်ႈၶုၼ်ၽီဢၼ်ပႂ်ႉၽၵ်းတူမၼ်း။ ၶုၼ်ၽီၼႆႉၵေႃႈ ဢမ်ႇၸၢင်ႈႁဵတ်းႁိုဝ် ယူႇဢမ်ႇလႆႈဢႃႈ။ ၸဝ်ႈႁိူၼ်းလိုပ်ႈဢဝ်လူး သမ်ႉၸဝ်ႈႁိူၼ်းၸႂ် ၸဝ်ႈႁိူၼ်းယူဝ်းယူဝ်းၼႃႇၼေႃႈ သမ်ႉပဵၼ်ၸဝ်ႈႁိူၼ်းဢရိယႃႇၼႃႇ။ ဢၼႃႇထပိၼ်ႇတိၵသထေးၼႆႉ ပဵၼ်သေႃးတႃႇပၼ်ႇၼေႃႈ၊ လုၵ်ႈမၼ်းၵေႃႈ ပဵၼ်သေႃးတႃႇပၼ်ႇၼႃႇ၊ မေးမၼ်းၵေႃႈ ပဵၼ်သေႃးတႃႇပၼ်ႇၼႃႇ၊ လုၵ်ႈယိင်းမၼ်းၵေႃႈ သမ်ႉပဵၼ်သေႃးတႃႇပၼ်ႇ၊ ထႅင်ႈၵေႃႉ သမ်ႉပဵၼ်သၵိတႃႇၵၢမ်ႇ။ ၶဝ်ၼႆႉ ပဵၼ်ဢရိယႃႇတင်းႁိူၼ်း။ ၵွပ်ႈပိူဝ်ႈၼၼ်ၼႆ တေႁႂ်ႈၶဝ် ဢမ်ႇယုမ်ႇ ဢမ်ႇယမ် ၽြႃး တြႃး သင်ႇၶႃႇၼႆႉ မၼ်းတိုၼ်းဢမ်ႇႁဵတ်းလႆႈ တိုၼ်းဢမ်ႇဝႃႈလႆႈဝႃႈ၊ တၢႆၵေႃႈ ယင်းတေၽွမ်ႉတႃႇတေတၢႆဝႃႈ၊ ယႃႇပေဝႃႈယဝ်ႉ ၽြႃး တြႃး သင်ႇၶႃႇၼႆႉ။ ၵွပ်ႈပိူဝ်ႈၼၼ် သမ်ႉၵႂႃႇႁၢမ်ႈမၼ်းဝႃႈတႄႉ မၼ်းဢမ်ႇႁၢမ်ႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၵေႃႈၸင်ႇလႆႈလိုပ်ႈၵႂႃႇ၊ ၵေႃႈမၼ်းဢမ်ႇၸၢင်ႈယူႇၸိူင်ႉၼၼ်ၼႆ ၵႂႃႇႁႃၽီပႂ်ႉၸွမ်းႁူၺ်ႈၸွမ်းလွႆလႄႈ ၵႂႃႇယွၼ်းတွင်ႉပၼ်ႇ ၵႂႃႇယွၼ်းယူႇတီႈလႂ်ၵေႃႈ ပိူၼ်ႈဢမ်ႇပၼ်ယူႇဝႃႈ။ မိူဝ်ႈသမ်ႉပဵၼ်ၽီတီႈလႂ် ပဵၼ်ၽီပႂ်ႉဢၼႃႇထပိၼ်ႇတိၵသထေး ဢေႃႈ မိူဝ်ႈၵႂႃႇၽိတ်းၺႃးပုၵ်ႉၵူဝ်ႇလီယဝ်ႉဝႃႈ ႁဝ်းဢမ်ႇၸၢင်ႈၸွႆႈ ႁဝ်းဢမ်ႇပၼ်တီႈယူႇလႆႈဢႃႈ။ ပေႃးႁဝ်းပၼ်ၼႆ ပေႃးဝႃႈၽီၽူႈလီၵူၼ်းမျၢတ်ႈပိူၼ်ႈႁူႉႁဝ်းၼႆ ႁဝ်းတေၺႃးဢပျတ်ႈ ႁဝ်းဢမ်ႇပၼ်ယူႇလႆႈ။ ပေႃးပဵၼ်ၼၼ် တေလႆႈႁဵတ်းႁိုဝ်လႃႇ ၵႂႃႇႁႃၶုၼ်ၽီသီႇၸဝ်ႈလႄႈ။ ၵေႃႈၼႆ ၶုၼ်ၽီသီႇၸဝ်ႈၵေႃႈ ၸင်ႇလီလၢတ်ႈၼႄမၼ်းဝႃႈ ဢၼ်ၼႆႉၵေႃႈ ႁဝ်းဢမ်ႇၸၢင်ႈတႅပ်းတတ်းလႆႈၼႆ ႁဝ်းဢမ်ႇၸၢင်ႈပၼ်တီႈယူႇလႆႈဢႃႈ။ ပေႃးႁိုဝ်သၢင်ႇထုၵ်ႇၼႆ ၵႂႃႇႁႃၶုၼ်ၽီလႄႈၼႆ ၶုၼ်ၽီၵေႃႈႁွင်ႉၵႂႃႇ ၵႂႃႇႁႃၶုၼ်ၽီ။ ၶုၼ်ၽီၵေႃႈၸင်ႇလီဝႃႈ မၼ်းမီးလၢႆးၼိုင်ႈၵူၺ်း ပေႃးမႂ်းၶႂ်ႈယူႇ မီးလၢႆးသင်လႃႇ ၸဝ်ႈၶုၼ်ၽီႁဝ်းၼႆ ၸဝ်ႈၶုၼ်ၸွမ်ၽီႁဝ်း။ ပေႃးဝႃႈမႂ်းၶႂ်ႈယူႇၶိုၼ်းၼၼ်ႉဝႃႈတႄႉ ငိုၼ်းၶမ်းဢုတ်ႉၸႃႇ ဢၼ်ယူႇၼႂ်းဝၢၼ်ႈၼႂ်းမိူင်း ဢၼ်တီႈပိူၼ်ႈယိမ်ငိုၼ်းၸဝ်ႈသထေးၼႆႉၵွၼ်ႇၼႆႉ ၵႂႃႇသေႃႇသူၼ်းၶဝ်လႄႈ ၶဝ်မႃးသူင်ႇၶိုၼ်းၼႄ။ ဢၼ်ၼႆႉၵေႃႈပိူင်ၼိုင်ႈ။ ငိုၼ်းၶမ်းတီႈဢၼ်မၼ်းၸူမ်လူင်းၵႂႃႇ တီႈပဵၼ်ငိုၼ်းဢၼႃႇထပိၼ်ႇတိၵသထေး တီႈပိူၼ်ႈဢဝ်ၶၢႆႉၵႂႃႇ ၶုၼ်ၼၵႃးၶဝ်လႄႈသင် ၽီၶဝ်လႄႈသင် ဢၼ်ၶၢႆႉၵႂႃႇၼၼ်ႉ ၽီလူးၶဝ်ၸိူဝ်းၼႆႉ ဢဝ်ၶၢႆႉၵႂႃႇၼၼ်ႉ ဢဝ်ပွၵ်ႈၶိုၼ်းမႃးသဵင်ႈသဵင်ႈဝႃႈ။ တွၼ်ႈၼႆႉ ငိုၼ်းဢၼ်တီႈမီးယူႇၼႂ်းၽႅၼ်ႇလိၼ်မိူင်းတင်းသဵင်ႈ ဢၼ်မီးၸဝ်ႈမီးၶွင်ၼႆႉ ဢဝ်ဢွၵ်ႇမႃးသဵင်ႈသဵင်ႈ ဢဝ်မႃးပၼ်လႄႈ ဢဝ်မႃးဢၢပ်ႈပၼ်ဢၼႃႇထပိၼ်ႇတိၵ။ ပေႃးပဵၼ်ၸိူင်ႉၼႆတႄႉၵေႃႈ မၼ်းတေပၼ်ၶႂၢင်ႉယူႇယူႇယဝ်ႉၼႆဝႃႈ။ မၼ်းၵေႃႈႁဵတ်းမိူၼ်ၼင်ႇဢၼ်ၶုၼ်ၽီဝႃႈတႄႉဝႃႈ။ ဢၼ်တီႈပိူၼ်ႈထုၵ်ႇၼီႈဢၼႃႇထပိၼ်ႇတိၵသထေးဝႆႉၼၼ်ႉ ၼၼ်ႉၵေႃႈၵႂႃႇၶဝ်ႈၽၼ်ပိူၼ်ႈၼႆသင် ၵႂႃႇပျႃးၽုင်းၼႄပိူၼ်ႈၼႆသင် ငိုၼ်းဢၼ်သူထုၵ်ႇ ဢၼႃႇထပိၼ်ႇတိၵသထေးၼႆႉ သူထုၵ်ႇလီဢဝ်ၵႂႃႇသၢႆႈၶိုၼ်း ဢဝ်မႃးႁိုင်ပေႃးတၼ်းၼႆတႄႉ ဢမ်ႇထုၵ်ႇလီဢဝ် တဵတ်ႇယဵၼ်ၸိူင်ႉၼႆၼႆႉ ၵႂႃႇသေႃႇသူၼ်းၶဝ် ၶဝ်ၵေႃႈဢမ်ႇၸၢင်ႈလိူဝ်လႆႈလႄႈ ၵႃႈလႆႈဢဝ်မႃးသူင်ႇ ၶွင်ဝႃႈၽီၵႂႃႇပျႃးလူင်း ၶဝ်ၵေႃႈၵူဝ်ဢႃႈ။ လိူဝ်သေၼၼ်ႉ ငိုၼ်းၶမ်းတီႈဢၼ်ႁၢႆလူင်း ၸူမ်လူင်းၵႂႃႇၼႂ်းလိၼ်ၼၼ်ႉၵေႃႈ ဢွၵ်ႇမႃးသဵင်ႈသဵင်ႈဝႃႈ။ ဢၼ်ပိူၼ်ႈၵူႈပိူၼ်ႈယိမ်ၵေႃႈ လႆႈမႃးၶိုၼ်းၼႃႇ။ ငိုၼ်းၶမ်းတီႈဢၼ်ၽင်ဝႆႉၼႂ်းလိၼ်ၼၼ်ႉၵေႃႈ လႆႈပွၵ်ႈမႃးၶိုၼ်းၼႃႇ။ လိူဝ်သေၼၼ်ႉၵေႃႈ ၼႂ်းငိုၼ်းၶမ်းတီႈဢၼ်မၼ်းမီးၸဝ်ႈမီးၶွင်ၼၼ်ႉ တီႈယူႇၼႂ်းၽႅၼ်ႇလိၼ်မိူင်း ဢဝ်ဢွၵ်ႇမႃးသဵင်ႈသဵင်ႈၵေႃႈ ၼႂ်းငိုၼ်းၶမ်းၼႆႉ ပေႃးၵွင်ၵႂႃႇတင်းသဵင်ႈဢႃႈ ဢဝ်မႃးပူႇၸေႃႇ ဢဝ်မႃးပၼ်ၶိုၼ်း ဢၢပ်ႈပၼ်ဢၼႃႇထပိၼ်ႇတိၵသထေးၶိုၼ်းဝႃႈ။ ဢေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈၽိတ်းယဝ်ႉၼႆဝႃႈ လီၵႂႃႇယူႇတၢင်းလႂ်ၵေႃႈ ဢမ်ႇၸၢင်ႈယူႇ။ ၵွပ်ႈပိူဝ်ႈၼၼ် ငိုၼ်းၶမ်းဢုတ်ႉၸႃႇ ဢၼ်တီႈလႆႈႁၢႆၵႂႃႇ ဢၼ်တီႈပိူၼ်ႈထုၵ်ႇၼီႈထုၵ်ႇၶွတ်ႇၼၼ်ႉ ၶႃႈႁဝ်းၵေႃႈ ဢဝ်ပုၼ်ႈၽွၼ်းၼႆလႄႈ ဢဝ်မႃးဢၢပ်ႈပၼ်ၶိုၼ်းယဝ်ႉဢႃႈ။ ၶႅၼ်းတေႃႈ ဝၢင်းၶႂၢင်ႉပၼ်ၶႃႈႁဝ်းသေၵမ်းၼႆဝႃႈ။ ၶိုဝ်းၶႃႈႁဝ်းလႆႈယူႇတီႈၼႆႈ ၵတ်းၵတ်းယဵၼ်ယဵၼ်ၵႂႃႇၼႆဝႃႈ။ မၼ်းဢမ်ႇလႆႈၼႆဝႃႈ ဢၼႃႇထပိၼ်ႇတိၵသထေး။ မၼ်းဢမ်ႇလႆႈၼႆ ပေႃးပဵၼ်တၢင်ႇၵေႃႉတႄႉ တေၸူမ်းၼႃႇ။ ၼေႃႈ လီယဝ်ႉဝႃႈ မိူဝ်ႈၵႂႃႇ ပေႃးမီးထႅင်ႈတႄႉ ၵႂႃႇဢဝ်မႃးထႅင်ႈၼႆ ၶႂ်ႈဝႃႈၸိူင်ႉၼႆၵွၼ်ႇ။ ၵူၺ်းၵႃႈ ဢၼႃႇထပိၼ်ႇတိၵသထေးၼႆႉ ဢမ်ႇလႆႈၼႆဝႃႈ။ မိူဝ်ႈတေမႃး တွင်းပၢၼ်ႇလွၵ်းလွၵ်းလၢႆလၢႆ ၸိူင်ႉၼႆတႄႉ ဢမ်ႇလႆႈၼႆ မၼ်းဝူၼ်ႉၼႂ်းၸႂ် ပေႃးတေၵိုင်ႉၵၢင်ႉၼႆ ယွမ်းႁပ်ႉၵမ်းလဵဝ်ၼႆ။ ၼႆႉ ၽီၼႆႉ မၼ်းသမ်ႉပဵၼ်ၽီမိတ်ႉသႃႇတိတ်ႉထိ မၼ်းယုမ်ႇယမ်ဢႃႈ ၽြႃးတြႃးသင်ႇၶႃႇၼႆႉ။ ပေႃးပိူၼ်ႈႁဵတ်းၵၢၼ်တၢင်းလီ တၢင်းထွတ်ႈတၢင်းမျၢတ်ႈၼႆႉ မၼ်းၸိူၵ်ႈဝႃႈ ၽီမဵဝ်းၼႆႉၵေႃႈ ၸၢင်ႈမီးဝႃႈ။ မၼ်းၸႂ်ႈဝႃႈ ၽီၼႆႉ မၼ်းလီၵႂႃႇၵူႈမဵဝ်းၼႃႇ၊ ၽီမိူၵ်ႈၵေႃႈမီးဢႃႈ။ ၽီဢၼ်သေႃႇသူၼ်းႁႂ်ႈႁဝ်းႁဵတ်းၵၢၼ်တုၸရိူၵ်ႈၵၢၼ်မိူၵ်ႈၵၼ်လႄႈ ႁဵတ်းႁႂ်ႈႁဝ်းႁဵတ်းၵၢၼ်ႁူၵ်းၵၢၼ်ႁၢႆႉၸိူဝ်းၼႆႉ။ ၽီဢၼ်ၸိူၵ်ႈၵိၼ်လဝ်ႈၵေႃႈမီးဢႃႈ၊ ၽီဢၼ်ၸိူၵ်ႈၵိၼ်ဝူဝ်းၵိၼ်ၵႂၢႆး၊ ၽီဢၼ်ၸိူၵ်ႈၵိၼ်လိူတ်ႈၵိၼ်တပ်းၸိူဝ်းၼႆႉၵေႃႈ မီးတင်းၼမ်ဢႃႈ။ မၼ်းၸႂ်ႈဝႃႈၽီၼႆႉၼႃႇ တေႇဝဝုတ်ႉတေႇဝလႃးၼႆႉ ၵႂၢမ်းႁဝ်းဝႃႈၼေႃႈ ၵႂၢမ်းတၢင်းပွတ်းဢွၵ်ႇၶူင်းၼႆႉ ဢမ်ႇၸႂ်ႈဝႃႈ တေႇဝဝုတ်ႉတေႇဝလႃးၼႆႉ မၼ်းလီသဵင်ႈသဵင်ႈ။ တေႇဝဝုတ်ႉတေႇဝလႃး ဢၼ်မိူၵ်ႈၵေႃႈမီး၊ တေႇဝဝုတ်ႉတေႇဝလႃး ဢၼ်ၸိူၵ်ႈၵိၼ်ပဵတ်းၵိၼ်ၵႆႇ ၸိူၵ်ႈၵိၼ်ဝူဝ်းၵိၼ်ၵႂၢႆးၵေႃႈမီးဝႃႈ။ ပေႃးပဵၼ်မဵဝ်းၼၼ်ႉ ပိူၼ်ႈႁွင်ႉဝႃႈ ၽီမိူၵ်ႈၽီလိူင်ႇ ၽီမိတ်ႉသႃႇတိတ်ႉထိဝႃႈ။ ၵူၺ်းၵႃႈ တေႇဝဝုတ်ႉတေႇဝလႃး ဢၼ်ယုမ်ႇယမ်ၵိူတ်ႇလီ ပုတ်ႉထၽြႃးပဵၼ်ၸဝ်ႈတႄႉၵေႃႈ ၶဝ်ဢမ်ႇႁဵတ်း ၶဝ်ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ။ ၶဝ်ၵမ်သိၼ် ၶဝ်မီးဝီႇရိယ မီးႁိရိဢေႃးတပ်ႉပ ၵူဝ်ၼႃႇ တႃႇတေႁဵတ်းတၢင်းလီၼႆႉ တႃႇတေႁဵတ်းတၢင်းဢမ်ႇလီၼႆႉ ၵူဝ်ၼႃႇ မေႃဢၢႆၼႃႇ ပိူၼ်ႈႁွင်ႉဝႃႈ မီးႁိရိဢေႃးတပ်ႉပဝႃႈ။ ၽီမဵဝ်းၼၼ်ႉ ၵွပ်ႈပိူဝ်ႈၽီဢၼ်ပႂ်ႉၽတူ ဢၼႃႇထပိၼ်ႇတိၵသထေးၼႆႉ ပေႃးဝႃႈႁၼ် ဢၼႃႇထပိၼ်ႇတိၵသထေး လူႇလူႇတၢၼ်းတၢၼ်းၼႆႉ မၼ်းတိုၼ်းမႃးသူင် မၼ်းတိုၼ်းမႃးၸိူၵ်ႈဝႃႈ မၼ်းတိုၼ်းမီးၸႂ်ဢၼုမေႃးတၼႃႇသေၵမ်းဝႃႈ။ ၸိူင်ႉၼႆၵေႃႈ ၸၢင်ႈမီးဝႃႈၼႃႇ။ ပေႃးပဵၼ်ၼၼ်မႃးၼႆႉ ဢၼႃႇထပိၼ်ႇတိၵသထေး ၸင်ႇတေမႃးဝူၼ်ႉဝႃႈ ၵဝ်တေပၼ်ၶႂၢင်ႉယူဝ်းယူဝ်းတႄႉ ဢမ်ႇလႆႈယဝ်ႉ မၼ်းတေမိူၵ်ႈထႅင်ႈယဝ်ႉဝႃႈ။ မိူဝ်ႈမၼ်းတူၵ်းၵိၼ်းၵူၺ်း မၼ်းၵေႃႈႁႃတီႈပိုင်ႈဝႃႈ။ ၵေႃႈၼႆ ပေႃးဝႃႈၵဝ်တေပၼ်ငၢႆႈငၢႆႈလူမ်လူမ်ၼႆၵေႃႈ မၼ်းတေဢမ်ႇႁူႉတီႈပွင်ႇဝႃႈ မၼ်းတေပဵၼ်ၽီမိတ်ႉသႃႇတိတ်ႉထိပႅတ်ႈၵူၺ်းၼႆလႄႈ မၼ်းၸင်ႇတေဝႃႈ ၵဝ်တႄႉ ဢမ်ႇၸၢင်ႈမီးပုၼ်ႈၽွၼ်း တႃႇတေတႅပ်းတတ်းဝႃႈ။ တႃႇတေတႅပ်းတတ်းၵဝ်ၼႆႉမီး ပဵၼ်ပေႃႈၵဝ် ပေႃႈၸဝ်ႈႁဝ်းသမ်ႉပဵၼ်ၽႂ်လႃႇ ပဵၼ်ပုတ်ႉထၸဝ်ႈၼႆဝႃႈ။ ၶိုဝ်းၽြႃးပဵၼ်ၸဝ်ႈၼႆႉ တႅပ်းတတ်းပၼ်ၼႆဝႃႈ။ ပေႃးၸိူင်ႉၼၼ်ၵေႃႈ လီယဝ်ႉဝႃႈ ၸင်ႇတေဢွၼ်ၵႂႃႇတီႈၽြႃးပဵၼ်ၸဝ်ႈ။ ပေႃးဢွၼ်ၵႂႃႇတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ၸင်ႇတေသုမ်းမႃး ႁေႃးတြႃးပၼ်။ ၵူၼ်းႁဝ်းၼႆႉၼႆဝႃႈ ဢၼ်လီ ဢၼ်ၸႂ်ႈသမ်ႉဢဝ် ဢၼ်ၸႂ်ႈသမ်ႉဢမ်ႇဢဝ် ဢၼ်ဢမ်ႇၸႂ်ႈသမ်ႉဢဝ် ဢၼ်ထုၵ်ႇလီႁဵတ်းသမ်ႉဢမ်ႇႁဵတ်းဝႃႈ ဢၼ်ထုၵ်ႇလီႁဵတ်းသမ်ႉႁဵတ်းယူႇတိၵ်းတိၵ်းဝႃႈ ဢၼ်မဵဝ်းႁဵတ်းသမ်ႉဢမ်ႇႁဵတ်းဝႃႈ မဵဝ်းဢၼ်ဢမ်ႇလီႁဵတ်းသမ်ႉႁဵတ်းယူႇတိၵ်းတိၵ်းဝႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇၼၼ်ယဝ်ႉ ၵူၼ်းႁဝ်းၼႆႉ ထၢင်ႇဝႃႈႁဵတ်းလီလႄႈလႆႈလီဢမ်ႇမီး ထၢင်ႇဝႃႈႁဵတ်းႁၢႆႉလႄႈလႆႈႁၢႆႉၼႆႉဢမ်ႇမီးဝႃႈ။ ၵွပ်ႈပိူဝ်ႈၵူၼ်းႁဝ်းတုၵ်ႉၶယွၼ်ႉပိူဝ်ႈ ႁဵတ်းလႄႈဢၼ်ဢမ်ႇႁဵတ်းဝႃႈ။ ၵွပ်ႈပိူဝ်ႈႁဵတ်းသင်ၼႆ ႁဵတ်းၵၢၼ် တူၸဝ်ႈလိူၵ်ႈၵၢၼ် မိူၵ်ႈတူၸဝ်ႈလိူၵ်ႈ ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ ၵွပ်ႈပိူဝ်ႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီလႄႈ ႁဵတ်းႁႂ်ႈ ႁူၺ်ႇၼႆႉ သတ်ႉတဝႃႇၼႆႉ တုၵ်ႉၶၶၢၼ်ၸႂ်ယူႇ မီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ ၵွပ်ႈပိူဝ်ႈဢမ်ႇမေႃႁဵတ်းလွင်ႈတၢင်းလီဝႃႈ။ ဢၼ်ၸႂ်ႈသမ်ႉဝႃႈဢမ်ႇၸႂ်ႈ၊ ဢၼ်ဢမ်ႇၸႂ်ႈသမ်ႉဝႃႈဢဝ်ၸႂ်ႈဝႃႈ၊ ဢၼ်ၶၢဝ်သမ်ႉဝႃႈပဵၼ်လမ်၊ ဢၼ်လမ်သမ်ႉဝႃႈပဵၼ်ၶၢဝ်ၼၼ်ႉ။ ၸိူင်ႉၼႆၵေႃႈ ၸၢင်ႈမီး ၼႆဝႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဢၼ်လႂ်ပဵၼ်ဢၵျွင်းႁဵတ်ႇ၊ ၵွပ်ႈပိူဝ်ႈ မိတ်ႉသႃႇတိတ်ႉထိ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼႆ ၽြႃးပဵၼ်ၸဝ်ႈႁေႃးတြႃးပၼ်ၽီၼင်ႇၵဝ်ႇ ၽီဢၼ်ပႂ်ႉၽတူၼၼ်ႉၼႃႇ ၽြႃးပဵၼ်ၸဝ်ႈၸင်ႇလႆႈလူပ်းပၢႆ ၼႂ်းဢရိယသၸ်ႉၸႃႇသီႇတင်းပိူင် ဢရိယသၸ်ႉၸႃႇသီႇတင်း ထမ်းသီႇဢၼ်ၼၼ်ႉ ဝႃႈလူၺ်ႈလွင်ႈတၢင်းတုၵ်ႉၶၶၢၼ်ၸႂ် ပဵၼ်တုၵ်ႉၶသၸ်ႉၸႃႇ ၵွပ်ႈပိူဝ်ႈၵႂၢမ်းၶႂ်ႈႁၢၵ်ႈ ၶႂ်ႈလႆႈၶႂ်ႈပဵၼ်ၶႂ်ႈမီး မီးလေႃးၽ တေႃးသ မေႃးႁ မႃႇၼ တိတ်ႉထိ ပဵၼ်ယႂ်ႇလူင်ၼၼ်ႉလႄႈ ပဵၼ်ဢၵျွင်းတုၵ်ႉၶ ဝႃႈလူၺ်ႈလွင်ႈတၢင်းသၸ်ႉၸႃႇတြႃးသီႇပိူင်ယဝ်ႉၼႆ ဝၢႆးလူပ်းသၸ်ႉၸႃႇတြႃးသီႇပိူင်ယဝ်ႉ ၽီၼၼ်ႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးတူၵ်းပဵၼ်သေႃးတႃႇပၼ်ႇၵႂႃႇၵေႃႈ ပဵၼ်ၽီဢရိယႃႇၼႃႇ ၵမ်းၼႆႉ ၽြႃးၼႃႇထပိၼ်ႇတိၵသထေးၵေႃႈ တူၵ်းၵိၼ်း မိူဝ်ႈဢၵျွင်းဝၼ်းလင်ႁဵတ်းဝႆႉၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ် ဝၢႆးသေၼၼ်ႉမႃးၼႆႉၵေႃႈ သမ်ႉလႆႈဢုတ်ႉၸႃႇၶူဝ်းၶွင်ငိုၼ်းၶမ်းမႃးၶိုၼ်းၼႆႉၵေႃႈ လႆႈထၢင်ႇႁၢင်ႈ လႆႈလူႇလူႇတၢၼ်းတၢၼ်း တေႃႇထိုင်ဢသၢၵ်ႈသၢႆၸႂ်ၸဝ်ႈၵဝ်ႇ ပေႃးသုတ်းပေႃးသဵင်ႈၵွၼ်ႇၼင်ႇၵဝ်ႇ။ ဢၼ်ၼႆႉၵေႃႈ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ မၼ်းမီးဝႆႉၼႆလႄႈ ၸွင်ႇဝႃႈ ႁူဝ်ၸႂ်မၼ်းၵိူင်းႁိူင်းၵႂႃႇတၢင်းလႂ်ၼႆ ပေႃးပဵၼ်ဢရိယႃႇယဝ်ႉၼႆ မၼ်းၶႂ်ႈငိုၼ်းၶမ်း ၶႂ်ႈႁၢႆၵႂႃႇတၢင်းလႂ်ၵေႃႈ ပဵၼ်ၽၢၼ်ၵႂႃႇတၢင်းလိပ်းၼႆၵေႃႈ မၼ်းၵေႃႈဢမ်ႇၵိူင်းဢမ်ႇသၼ်ႇၶွၼ်းသင်ဝႃႈ။ ၸွင်ႇဝႃႈ ယတၼႃႇမဵဝ်းၼၼ်ႉၼႆႉ မၼ်းၸၢင်ႈမီးဢၼ်လၵ်ႉမၼ်ႈၸူၼ်လႆႈ။ ယတၼႃႇတၢင်ႇၸိူဝ်ႉတၢင်ႇလွင်ႈ ဢုတ်ႉၸႃႇဢၼ်ႁဝ်းၽင်ဝႆႉၵေႃႈ ယင်းမေႃႁၢႆ ဢၼ်ဝႃႈၼၼ်ႉၼႃႇ။ ပိူၼ်ႈၵူႈယိမ်ၵႂႃႇ ပိူၼ်ႈမႃးသၢႆၵေႃႈမီးၼၼ်ႉၼႃႇ။ မၢင်ၽွင်ႈၵေႃႈ ၸူၼ်မႃးလၵ်ႉၵႂႃႇၵေႃႈမီး၊ မၢင်ၽွင်ႈ လူႇလၢင်းဝႃႈ ယၢပ်ႇလိူဝ်ၵမ်းၼႆႉ လၵ်ႉဢဝ်ၵႂႃႇ ၽိတ်းဢဝ်ၵႂႃႇၼႆၵေႃႈမီးၼႆၼႃႇ။ ဢၼ်ၼႆႉ မၼ်းပဵၼ်ၽေးသဵင်ႈသဵင်ႈ ပဵၼ်ၽေးသဵင်ႈသဵင်ႈဝႃႈၼၼ်။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမီးၼႂ်းမၢၵ်ႇႁူဝ်ၸႂ်ႁဝ်း ၽြႃး တြႃး သင်ႇၶႃႇ ယတၼႃႇ ၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ ဢမ်ႇမီးၽႂ်မႃးလၵ်ႉမႃးၸူၼ်ဢဝ်။ တုၵ်ႉၵေႃႈဢမ်ႇၶီ လီၼႆၵေႃႈဢမ်ႇၼႅတ်ႈသိူဝ်းၼႆၼႃႇ။ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ မိူၼ်ၼင်ႇၼမ်ႉလႄႈၼမ်ႉမၼ်း မၼ်းယူႇၸွမ်းၵၼ်ယူႇ ၵူၺ်းၵႃႈမၼ်းတိတ်းၵၼ်။ ဢၼ်ႁဝ်းမႃးၽိုၵ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မိူၼ်ၼၼ်ၼႃႇ။ ႁဝ်းၽိုၵ်းတႃႇတေဢဝ် ယတၼႃႇ ၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼၼ်ႉၼႃႇ ၽြႃး တြႃး သင်ႇၶႃႇ ယတၼႃႇ။ ၵွပ်ႈပိူဝ်ႈသင် ၽြႃး တြႃး သင်ႇၶႃႇ ဢၼ်ဝႃႈၼၼ်ႉ သမ်ႉပဵၼ်သင်ၼႆ ၽြႃးၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဢၼတ်ႉတဝႃႇတ ပဵၼ်ၸဝ်ႈဢၼတ်ႉတၼႆႉ ႁွင်ႉဝႃႈပဵၼ်ၽြႃးဝႃႈ။ ပဵၼ်ပုတ်ႉထၸဝ်ႈၼႆႉ ဝႃႇတမၼ်းၸဝ်ႈၼႆႉ ပဵၼ်ဢၼတ်ႉတဝႃႈ။ ၵွပ်ႈပိူဝ်ႈၼၼ် ႁဝ်းယုမ်ႇယမ်ၵိူဝ်းလီ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈယုမ်ႇယမ်တီႈဢၼ်မၼ်းၸဝ်ႈမီးႁုၼ်ႇႁၢင်ႈ ႁၢင်ႈလီႁၢင်ႈလဝ်းလႄႈ မီးဢင်ႇၶႃႇလၵ်ႉၶၼႃႇ 32 တဵမ်တဵမ်ထူၼ်ႈထူၼ်ႈ ဢမ်ႇၸႂ်ႈၼႆ။ ၵွပ်ႈပိူဝ်ႈယုမ်ႇယမ်ၼိူဝ်ၶေႃႈသင်ႇၵႂၢမ်းသွၼ် တီႈဢၼ်မၼ်းၸဝ်ႈမေႃသင်ႇမေႃသွၼ် ႁႂ်ႈဝေႇၼေယသတ်ႉတဝႃႇၼၼ်ႉ ပေႃးဢွၵ်ႇပူၼ်ႉမူၼ်ႉလွတ်ႈ ဢဝ်ၶေႃႈထမ်းဢၼ်လႂ်သင်ႇသွၼ် ဢဝ်တြႃးသဵတ်ႈၸႃႇသီႇပိူင်ၼႆႉသင်ႇသွၼ် ဝႃႇတလွၼ်ႉလွၼ်ႉၵႅၼ်ႇၵႅၼ်ႇမၼ်းတႄႉၵေႃႈ ပဵၼ်သင် ပဵၼ်ဢၼတ်ႉတဝႃႇတ ႁႂ်ႈပွႆႇႁႂ်ႈဝၢင်း ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇ ဢီႈသင်ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၸႂ်ႈၶွင်ႁဝ်း ယႃႇၼႄၸိူဝ်ႉႁႄလွင်ႈ။ လုၵ်ႈႁဝ်းၵေႃႈ ဢမ်ႇၸႂ်ႈၶွင်ႁဝ်းတႄႉ၊ မေးႁဝ်းၵေႃႈ ဢမ်ႇၸႂ်ႈမေးႁဝ်းတႄႉ၊ ၽူဝ်ႁဝ်းၵေႃႈ ဢမ်ႇၸႂ်ႈၽူဝ်ႁဝ်းတႄႉ၊ ဢုတ်ႉၸႃႇၶူဝ်းၶွင်ယတၼႃႇၵေႃႈ ဢမ်ႇၸႂ်ႈၶွင်ႁဝ်းတႄႉ၊ ဝၢၼ်ႈႁဝ်းမိူင်းႁဝ်းၵေႃႈ ဢမ်ႇၸႂ်ႈၶွင်ႁဝ်းတႄႉ၊ တေႃႈၼင်ႇတူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းတႄႉ၊ ၵမ်းလိုၼ်းသုတ်းမႃးၵေႃႈ တေလႆႈပွႆႇၽႃႈပႅတ်ႈသဵင်ႈသဵင်ႈၼႆ။ ႁႂ်ႈလႆႈၽႃႇသပ်ႉတပႅတ်ႈ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ ႁူဝ်သိုၵ်းလူင်သွင်တူဝ်ၼႆႉ ပဵၼ်ငဝ်ႈမၼ်းၼႆ။ ၽြႃးပဵၼ်ၸဝ်ႈ ဝႃႇတၽြႃးပဵၼ်ၸဝ်ႈၼႆႉ ပဵၼ်ၸိူင်ႉၼႆၼႆ။ ၼႆႉဢၼ်ႁဝ်းယုမ်ႇယမ်လႄႈ ဢၼ်ႁဝ်းဝႆႈၵိူဝ်းလီၼႆႉ ႁဝ်းတေလႆႈယုမ်ႇဝႃႈ ၶေႃႈသင်ႇၵႂၢမ်းသွၼ်ၸဝ်ႈၼႆႉ ပဵၼ်ႁိုဝ်ၼႆ။ ၵေႃႈၼႆႉ ဢၼ်ႁဝ်းယုမ်ႇယမ်ထမ်းတြႃးၼၼ်ႉၼေႃႈ၊ ထမ်းတြႃး ပေႃးတေႁႂ်ႈၵႂၢင်ႈၵႂၢင်ႈ မၼ်းမီးယူႇတင်းသဵင်ႈၼႆႉ မီးၸိူဝ်း မီးယူႇတင်းသဵင်ႈၼႆႉ မီးယူႇ 84,000 ၼႃႇ။ ၼႂ်း 84,000 ၼႆႉ မၼ်းပဵၼ်ဢၼတ်ႉတသဵင်ႈသဵင်ႈၼႆႉ ယုၵ်ႉလႄႈသင် ယုၵ်ႉလႄႈသင် ဝိၺ်ႇၺၢၼ်ႇလႄႈသင် ၸေႇတသိၵ်ႈလႄႈသင် ၸိူဝ်းၼႆႉ တင်းသဵင်ႈၼႆႉၵေႃႈ ပဵၼ်ဢၼတ်ႉတၼင်ႇၵဝ်ႇ။ ပေႃးမႃးႁုပ်ႈႁူဝ်ၵေႃႈ ယုၵ်ႉ ၸႂ် ၸေႇတသိၵ်ႈ သၢမ်တူဝ်ၼႆႉ ၼႂ်းယုၵ်ႉ ၼႂ်းၸႂ် ၼႂ်းၸဵပ်း တီႈဢၼ်ႁဝ်းထူပ်းၺႃးယူႇ ၽွင်းယၢမ်းမိူဝ်ႈလဵဝ်ၼႃႇ တင်ႈတႄႇၸိၵ်းႁူဝ် တေႃႇပၢႆတိၼ် ယုၵ်ႉလႄႈၼၢမ်ႇ တူဝ်လႄႈၸႂ် ၼႂ်းၶၼ်ႇထႃႇႁႃႈပိူင်ၼႆႉ တင်းမူတ်းတင်းသဵင်ႈၼႆႉ ပေႃးႁုပ်ႈႁူဝ် တင်းမူတ်းတင်းသဵင်ႈၼႆႉ မၼ်းပဵၼ်တြႃး ပဵၼ်ထမ်းယူႇ 84,000။ ၼႂ်းထမ်း 84,000 ၼႆႉ မၼ်းပဵၼ်ဢၼတ်ႉတသဵင်ႈသဵင်ႈၼႆႉ ႁဝ်းဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ၸင်ႇဝႃႈ ႁဝ်းယုမ်ႇယမ်ၵိူဝ်းလီတြႃးၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈမၼ်းၸဝ်ႈႁေႃးလူၺ်ႈလွင်ႈတၢင်းဢၼတ်ႉတ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတ။ ထမ်းတင်းသဵင်ႈၼႆႉ ပေႃးယေႃႈၵႅပ်ႈမႃးၼႆႉ မီးဢၼတ်ႉတတူဝ်လဵဝ်ၵူၺ်း။ ဢၼ်ႁဝ်းၵျၢင်ႉတိုဝ်းၵမ်တြႃး တြႃးၼၼ်ႉ ပွင်ႇဝႃႈသင်လႃႇ၊ တြႃးၼၼ်ႉၼႃႇ ပွင်ႇဝႃႈဢၼတ်ႉတ။ ဢၼ်ႁဝ်းၼင်ႈၵမ်ႇမထၢၼ်းယူႇၼၼ်ႉ ၼင်ႈႁႃတြႃးၼၼ်ႉ ႁႂ်ႈႁႃႁၼ်ဢၼတ်ႉတ။ ၵွပ်ႈပိူဝ်ႈဢၼတ်ႉတၼႆႉ မၼ်းပဵၼ်ၶိူင်ႈတႃႇတေၽႃႇသပ်ႉတတ်းပႅတ်ႈဢတ်ႉတ။ ဢတ်ႉတၼႆႉ မၼ်းပဵၼ်ႁဵတ်ႇတုၵ်ႉၶ၊ ဢၼတ်ႉတသမ်ႉပဵၼ်ႁဵတ်ႇသုၶ။ ပေႃးဢဝ်တီႈယမ်ယမ်မၼ်းဝႃႈတႄႉၵေႃႈ ဢၼတ်ႉတၼႆႉ မၼ်းပဵၼ်ႁဵတ်ႇ ဢၵျွင်းၶွင်သုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ ဢတ်ႉတသမ်ႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဝႃႈ တူဝ်သမုတယသဵတ်ႈၸႃႇ။ ဢဝ်ဢၼတ်ႉတၵွၵ်းပႅတ်ႈဢတ်ႉတ။ ဢတ်ႉတဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼၼ်ႉၼႃႇ ပဵၼ်ဢတ်ႉတ။ ဢၼတ်ႉတသမ်ႉ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈၼၼ်ၼႆလႄႈ ၶေႃႈထမ်းၵႂၢမ်းသွၼ်တင်းသဵင်ႈၼႆႉ ပေႃးယေႃႈၵႅပ်ႈၵေႃႈ မီးဢၼတ်ႉတတူဝ်လဵဝ်ဢႃႈ။ ႁဝ်းဢမ်ႇပေႃးလူဝ်ႇဢဝ်ယၢင်ႇၼမ်ဢႃႈ။ ဢၼိၸ်ႉၸလႄႈတုၵ်ႉၶၵေႃႈ မၼ်းတိုၼ်းပဵၼ်ၵၢၼ်မၼ်းယူႇယဝ်ႉဢႃႈ။ လွင်ႈဢၼ်မၼ်းပဵၼ် ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇ ၸဵပ်းၸဵပ်းၵႅၼ်ႇၵႅၼ်ႇ ဝၼ်းၼိုင်ႈဝၼ်းၼိုင်ႈ ၶိင်ႇၼိုင်ႈၶိင်ႇၼိုင်ႈ မၼ်းဢမ်ႇမိူၼ်ၵၼ်။ မၢင်ၸဝ်ႈၵေႃႈ သမ်ႉၵတ်းယဵၼ်ယူႇ ပေႃးပၢႆးၶိုၼ်ႈမႃး သမ်ႉပဵၼ်မဵဝ်းၼိုင်ႈ၊ ၵၢင်ဝၼ်းမႃး သမ်ႉပဵၼ်မဵဝ်းၼိုင်ႈ၊ ၵၢင်ၶိုၼ်းမႃး သမ်ႉပဵၼ်မဵဝ်းၼိုင်ႈ။ တေႃႇႁဝ်းမႃးၼင်ႈ ယင်းဢမ်ႇမိူၼ်ၵၼ်ၼေႃႈ။ မၢင်ပွၵ်ႈမႃးၼင်ႈၼႆႉၵေႃႈ ၸဵပ်းၵမ်းလဵဝ်ၵေႃႈမီး၊ မၢင်ပွၵ်ႈမႃးၼင်ႈ ၶႂ်ႈလပ်းၶႂ်ႈၼွၼ်း၊ မၢင်ပွၵ်ႈမႃးၼင်ႈ ၶႂ်ႈၶၢၼ်ႉဝႆႉၸိူင်ႉၼႆ။ ၼိုင်ႈပွၵ်ႈၼိုင်ႈလႂ်ၵေႃႈ ယင်းဢမ်ႇမိူၼ်ၵၼ်။ ဢၼ်ၼၼ်ႉ မၼ်းပေႃးပဵၼ်ဢၼိၸ်ႉၸၵႂႃႇႁင်းမၼ်းယဝ်ႉၼႃႇ၊ ပဵၼ်ဢၼ်ဢမ်ႇမၼ်ႈၵိုမ်းယူႇႁင်းမၼ်းယဝ်ႉဢႃႈ။ ဢၼ်ႁဝ်းၶၢၼ်ဢူၵ်းၶၢၼ်ၸႂ် လိူဝ်ဢူၵ်းလိူဝ်ၸႂ် ၸဵပ်းဢူၵ်းၸဵပ်းၸႂ်ၼႃႇ ၶႃၸဵပ်းၶႃၶိုၼ်ႈ ၶႃမူၺ်ႈၶႃၵႅၼ်ႇယူႇၼႆႉ မၼ်းပဵၼ်တုၵ်ႉၶ ပဵၼ်ႁင်းမၼ်းယူႇယဝ်ႉ။ တႄႇဝႃႈ ဢၼိၸ်ႉၸလႄႈတုၵ်ႉၶၼႆႉ မၼ်းတိုၼ်းႁဵတ်းၵၢၼ်ယူႇ တိုၼ်းဝၼ်းတိုၼ်းဝၼ်းၼႃႇ။ တႄႇဝႃႈ ဢၼိၸ်ႉၸလႄႈတုၵ်ႉၶ ဝႃႈၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇဝႆႉၼင်ႇၵဝ်ႇ၊ မၼ်းဢမ်ႇၸႂ်ႈပဵၼ်ႁဵတ်ႇတႄႉတႄႉ ဢၵျွင်းႁဵတ်ႇတႄႉတႄႉ ဢမ်ႇၸႂ်ႈ။ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇဝႆႉၼင်ႇၵဝ်ႇ။ ဢၼိၸ်ႉၸလႄႈတုၵ်ႉၶၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ ၵူၺ်းၵႃႈ ဢၵျွင်းတုၵ်ႉၶသဵတ်ႈၸႃႇၼႆႉ ဢဝ်မႃးပဵၼ်ၶွင်မၼ်း ဢဝ်မႃးယိုတ်းယၢပ်ႇၵပ်းမၼ်းဝႃႈ ပဵၼ်ၼိၸ်ႉၸ ပဵၼ်သုၶ။ ႁဝ်းၶႂ်ႈႁႂ်ႈမၼ်းမၼ်ႈၵိုမ်း ႁဝ်းၶႂ်ႈႁႂ်ႈမၼ်းပဵၼ်သုၶ။ ပေႃးမိူဝ်ႈလႂ် ႁဝ်းၶႂ်ႈႁႂ်ႈမၼ်းမၼ်ႈၵိုမ်း ၶႂ်ႈဢဝ်မႃးပဵၼ်ၶွင်ႁဝ်းၵေႃႈ ႁဵတ်ႇၼႆႉ ၵိူတ်ႇတီႈၼၼ်ႈၵမ်းလဵဝ်၊ ဢၵျွင်းၼၼ်ႉ ၵိူတ်ႇတီႈၼၼ်ႈၵမ်းလဵဝ်။ ၵူၺ်းၵႃႈ ပေႃးတုၵ်ႉၶမႃးၼႆ ႁဝ်းသမ်ႉၶႂ်ႈႁႂ်ႈမၼ်းလူႉ ၶႂ်ႈႁႂ်ႈမၼ်းႁၢႆဝႆး။ ပေႃးသုၶမႃးၼႆ ၶႂ်ႈႁႂ်ႈမၼ်းမၼ်ႈၵိုမ်း ဢမ်ႇၶႂ်ႈႁႂ်ႈမၼ်းၵႂႃႇတၢင်းလႂ်။ ၼႂ်းၸႂ်ႁဝ်းၼႆႉ ပဵၼ်ၸိူင်ႉၼၼ်။ ၵူၺ်းၵႃႈ မၼ်းယင်းဢမ်ႇပဵၼ်လႆႈဢႃႈ၊ မၼ်းတိုၼ်းပဵၼ်သၽေႃး ဢၼိၸ်ႉၸလႄႈတုၵ်ႉၶ ႁင်းမၼ်းယူႇယဝ်ႉ။ ၵူၺ်းၵႃႈ တႃႇတေႁူႉဢၼ်သၽေႃးဝႃႈ မၼ်းပဵၼ်ဢၼတ်ႉတၼၼ်ႉၼႆ ပေႃးႁဝ်းဢမ်ႇမႃးၽိုၵ်းမႃးၵျၢင်ႉတိုဝ်းၵမ် ႁဝ်းၵေႃႈဢမ်ႇႁူႉလႆႈၼင်ႇၵဝ်ႇ ဢၼတ်ႉတဝႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼတ်ႉတဝႃႈၼၼ်ႉ မၼ်းပဵၼ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈ ႁွင်ႉဝႃႈ ဢၼတ်ႉတဝႃႇတ။ တႄႇဝႃႈ ဢၼ်ႁဝ်းမႃးၽိုၵ်းဝၢင်းဝႃႈ ဢေႃႈ ဢၼတ်ႉတ ဢမ်ႇၸႂ်ႈၵဝ်၊ မႃးတီႈတူဝ် မႃးတီႈသင်ၵေႃႈ ဢမ်ႇၸႂ်ႈၵဝ်၊ ဢၼ်ၼႆႉပွင်ႇဝႃႈ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈ။ ၵမ်းၼႆႉ ဢၼ်ႁဝ်းယုမ်ႇယမ်ဝႆႈၵိုတ်းလီ ၼႂ်းသင်ႇၶႃႇၼၼ်ႉလူး ၼႂ်းသင်ႇၶႃႇသမ်ႉ မီးသွင်ပိူင်ၼင်ႇၵဝ်ႇ။ သင်ႇၶႃႇပရိယတ်ႉ လႄႈ သင်ႇၶႃႇပတိပတ်ႉ မီးသွင်ဢၼ်ၼင်ႇၵဝ်ႇ။ သင်ႇၶႃႇဢၼ်ႁဵၼ်းဢဝ် ပိင်ႇၺႃႇတၢင်းႁူႉတၢင်းမေႃ ပိတၵၢတ်ႈသၢမ်ၵွင် ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈၼၼ်ႉ ဢၼ်လႂ်ပဵၼ်လွၼ်ႉပဵၼ်ၵႅၼ်ႇမၼ်းတႄႉ ဢၼ်လႂ်သမ်ႉပၼ်ႁႅင်းၵႂႃႇတၢင်းလႂ်ၼႆၼၼ်ႉ မၼ်းၵေႃႈမီးယူႇၼင်ႇၵဝ်ႇ။ ပေႃးႁဵတ်းလွင်ႈတႃႇၼ ၵိူတ်ႇမႃး ပေႃးဝႃႈၸၢတ်ႈပၢၼ်လႂ်ပၢၼ်လႂ် မၢၵ်ႈမီးလီပဵၼ် ပေႃးမီးသိၼ် ဢသၢၵ်ႈႁဝ်းတေယၢဝ်း ၸိူင်ႉၼႆ၊ ပေႃးလႆႈသမထ တေၵႂႃႇၶိုၼ်ႈၵိူတ်ႇပဵၼ်မိူင်းသၢင် ရူႇပ ရူႇပ ၸိူင်ႉၼႆ၊ ပေႃးႁဵတ်းၵၢၼ်ဝိပသ်သၼႃႇ တေလႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ဝႃႈၸိူင်ႉၼႆၵေႃႈ မေႃဢဝ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈ ၼႂ်းပိတၵၢတ်ႈသၢမ်ၵွင်ၼၼ်ႉလႄႈ ဢဝ်မႃးတေႃႉၶႆႈၼႄၵၼ် ဝႃႈလူၺ်ႈလွင်ႈႁူဝ်လႂ်ႁူဝ်လႂ် မၢႆလႂ်မၢႆလႂ် ယူႇၼႂ်းသုတ်ႈလႂ် ဝိၼႆးဢၼ်လႂ် ယူႇၼႂ်းဢၽိထမ်ႇမႃႇဢၼ်လႂ် ဢၼ်ၼႆႉ ပိူၼ်ႈႁွင်ႉပဵၼ်ပုၼ်ႈၸဝ်ႈပရိယတ်ႉ။ ပုၼ်ႈၸဝ်ႈပတိပတ်ႉၼႆႉ သမ်ႉဢဝ်တူဝ်ထူပ်းဝႆႉလႄႈ ၵျၢင်ႉတိုဝ်းၵမ်မႃး တူဝ်ၸဝ်ႈၵဝ်ႇလႆႈထူပ်းလႆႈၺႃးမႃးယဝ်ႉၼႆ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈႁူႉလႆႈႁၼ်ၸွမ်း တီႈၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈၼႆႉ ၼိပ်ႉပၢၼ်ႇဢၼ်ဝႃႈၼႆႉ မီးတႄႉဢေႃႈ၊ ပေႃးႁဵတ်းတႄႉၵေႃႈ လႆႈတႄႉဢေႃႈၼႆ ၸင်ႇတေဢဝ်ၵႂၢမ်းသွင် လႆႈထွမ်ႇလႆႈယိၼ်း လႆႈၵျၢင်ႉတိုဝ်းၵမ်ၼႆႉ လႆႈႁွတ်ႈၸွတ်ႇထိုင်ၵႂႃႇ ၼႂ်းၵႃႇမေႃးၶလႄႈသင် ၽမေႃးၶလႄႈသင် ဝိမေႃးၶလႄႈသင် ဢဝိၸ်ႉၸႃႇမေႃးၶလႄႈသင် မေႃးၶဢၼ်လႂ်ဢၼ်ၼိုင်ႈ ပဵၼ်ပုၵ်ႉၵူဝ်ႇ ဢရိယႃႇ သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၼၼ်ႉလႄႈသင်ၼႆႉ ပဵၼ်ႁွင်ႉပုၼ်ႈၸဝ်ႈပရမတ်ႉ ပုၼ်ႈၸဝ်ႈဢရိယႃႇ ပုၼ်ႈၸဝ်ႈပရမတ်ႉထသဵတ်ႈၸႃႇၼႆလႄႈ ၸင်ႇလႆႈမႃးၸီႉသင်ႇသွၼ်ပၼ် ႁႂ်ႈႁဝ်းႁႃးပေႃးလႆႈ ၵျၢင်ႉတိုဝ်းၵမ်ၸွမ်းၼႆလႄႈ ဢွၵ်ႇပူၼ်ႉမူၼ်ႉလွတ်ႈၸွမ်းၼႆ ဢၼ်ၼႆႉႁွင်ႉဝႃႈသင်ႇၶႃႇ။ ၵွပ်ႈပိူဝ်ႈ ပိုင်ႈဢိင်လိူဝ်သေ ၶေႃႈသင်ႇၵႂၢမ်းသွၼ်ၶွင်သင်ႇၶႃႇၶဝ်ၸဝ်ႈၼႆလႄႈ ထိင်းသိမ်းမႃး ပိတၵၢတ်ႈသၢမ်ၵွင်ၼၼ်ႉ ၼႂ်းၶၢဝ်းတၢင်း 2569 မႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ထမ်းပိတၵၢတ်ႈသၢမ်ၵွင်ၼႆႉၵေႃႈ ယင်းတိုၵ်ႉမီးယူႇ။ ၼႂ်းရူႇပထမ်းၼႆသင် ၼႂ်းၼႃႇမထမ်းၼၼ်ႉၼႆၵေႃႈ ၼႂ်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ႁွင်ႉပဵၼ်ၼႃႇမထမ်း ပဵၼ်တူဝ်ပုတ်ႉထဢၼ်ၸႅတ်ႈဢႃႈ။ ဢၼ်တၢင်းၼွၵ်ႈၼၼ်ႉ မၼ်းပဵၼ်ပုတ်ႉထဢၼ်ၼႄတူဝ်ၵၼ်ၼင်ႇၵဝ်ႇ၊ မၼ်းလႄႇလုၵ်ႈၵူၺ်းၵႃႈ ဢရသႃႇမၼ်းပဵၼ်ၸိုဝ်ႈ မၼ်းၽဵတ်းမွၵ်ႈၵႃႈႁိုဝ် မၼ်းၶူမ်မွၵ်ႈၵႃႈႁိုဝ် မၼ်းၸဵပ်းမွၵ်ႈၵႃႈႁိုဝ် ဢမ်ႇပႆႇႁူႉ။ ပေႃးႁဝ်းဢမ်ႇမႃးၵျၢင်ႉတိုဝ်းၵမ်တူၺ်းၼႆ ႁဝ်းဢမ်ႇႁူႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ၵွပ်ႈပိူဝ်ႈႁဝ်းပိုင်ႈဢိင်လိူဝ်သေ ၶေႃႈသင်ႇၵႂၢမ်းသွၼ်ၶွင်ၸဝ်ႈသင်ႇၶႃႇၶဝ်ၼႆလႄႈ ႁဝ်းၵေႃႈၸင်ႇတေလႆႈႁူႉႁၼ်တြႃးၼႆႉ ယွၼ်ႉပိူဝ်ႈႁဝ်းမီးတီႈပိုင်ႈတီႈဢိင်လႄႈ ၼင်ႇႁိုဝ်လႄႈ ႁဝ်းတေဢမ်ႇၵႂႃႇသဵၼ်ႈတၢင်းၽိတ်းသဵၼ်ႈတၢင်းပိူင်ႈၼႆလႄႈ ႁဝ်းၸင်ႇတေလႆႈၵျၢင်ႉတိုဝ်းၵမ်ဢဝ်တြႃးၼႆလႄႈ ႁဝ်းလႆႈထွမ်ႇလႆႈယိၼ်းၵႂႃႇယဝ်ႉၼႆၵေႃႈ ႁဝ်းၵေႃႈလႆႈႁဵတ်းၵျၢင်ႉတိုဝ်းၵမ်ၸွမ်းၼႆလႄႈ ဢၼ်ၼႆႉႁဝ်းၸင်ႇတေပဵၼ်တီႈၼၼ်ႈ ယုမ်ႇယမ်ၵိူဝ်းလီ ရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ။ ဢၼ်ၼႆႉ ယတၼႃႇၼႆႉ ပေႃးႁဵတ်းၵႂႃႇယဝ်ႉၼႆၵေႃႈ ႁဝ်းၵေႃႈတေၵိူတ်ႇၶိုၼ်ႈမႃးၼႂ်းမၢၵ်ႇႁူဝ်ၸႂ်ႁဝ်း။ ပေႃးပဵၼ်မဵဝ်းယႃႈယႃၵေႃႈ ယႃႈယႃဢမ်ႇတၢႆဢႃႈ။ ယႃႈယႃဢၼတ်ႉတၼႆႉ ပွင်ႇဝႃႈဢမ်ႇတၢႆ။ ယႃႈယႃဢတ်ႉတၼႆႉ ပဵၼ်တၢႆၵိူတ်ႇ တၢႆၵိူတ်ႇ ၵိူတ်ႇတၢႆ တၢႆၵိူတ်ႇ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလူဝ်ႇတေဝူၼ်ႉလႆႈႁၼ်ၼၼ်ႉ မၼ်းၵေႃႈဢမ်ႇမီးသင်ၼမ်ၼင်ႇၵဝ်ႇ။ ဢၼ်ႁဝ်းထုၵ်ႇလီဝူၼ်ႉၶူၼ်ႉၶႆႈတူၺ်း ၼႂ်းတူဝ်ၸိၵ်းႁူဝ်တေႃႇပၢႆတိၼ် ၼႂ်းၵၢၼ်ပရမတ်ႉထသဵတ်ႈၸႃႇ တႄႉတႄႉၼႆၵေႃႈ ႁႂ်ႈႁဝ်းတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်။ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ မီးဢၼ်လႂ်ၽွင်ႈလႃႇ ၼႆတီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈ မၼ်းၸဵပ်းၵူၼ်ႈၶိုၼ်ႈမိူဝ်ႈ ၵိုမ်းမိူဝ်ႈၵႅၼ်ႇမႃးၼႆႉ ဢမ်ႇၶႂ်ႈၸဵပ်းၵေႃႈၸဵပ်း ဢမ်ႇၶႂ်ႈသႅပ်ႇၵေႃႈသႅပ်ႇ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ၼေႃႈ ဢၼတ်ႉတ။ ဢၼ်ၼႆႉ ႁႂ်ႈႁဝ်းႁူႉတီႈပွင်ႇ တူဝ်ၼႆႉ ဢမ်ႇၸႂ်ႈၶွင်ၵဝ် ႁႃၼႂ်းတူဝ် တူၺ်းတူဝ် ႁႃၼႂ်းတူဝ် ႁၼ်တီႈဢၼ်မၼ်းမီးတူဝ် ဢၼ်တူၺ်း မေႃတူၺ်းၸိူင်ႉၼႆၼႆႉ ႁွင်ႉဝႃႈ ၵႃႇယႃႇၼုပသ်သၼႃႇသတိပထၢၼ်ႇ။ ယၵ်ႉတူၺ်းၼႂ်းတူဝ်ၼႆႉ ႁွင်ႉဝႃႈ ၵႃႇယႃႇၼုပသ်သၼႃႇသတိပထၢၼ်ႇ။ ႁၼ်ၼႂ်းတူဝ်ဝႃႈ ဢေႃႈ တီႈတႄႉ ၶႃၸဵပ်း ဢႅဝ်ၸဵပ်း ႁူဝ်ၸဵပ်း ၸဵပ်း ၸဵပ်း ဢၼ်ဝႃႈၼၼ်ႉ ႁူဝ်ဢၼ်ဝႃႈဢမ်ႇမီး ၶႃဢၼ်ဝႃႈၼႆႉဢမ်ႇမီး မိုဝ်းဢၼ်ဝႃႈၼႆႉမၼ်းဢမ်ႇမီး။ ပေႃးမၼ်းမီးတႄႉ မၼ်းလူဝ်ႇၸဵပ်း လူဝ်ႇၵူၼ်ႈ လူဝ်ႇၶိုင် ၵွပ်ႈပိူဝ်ႈမၼ်းဢမ်ႇမီးလႄႈ မၼ်းၸင်ႇလႆႈၸဵပ်း ၵူၼ်ႈ ၶိုၼ်ႈ မိူၺ်ႈ ၵႅၼ်ႇၼႆႉ။ ဢေႃႈ တီႈတႄႉ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် တူဝ်ၼႆႉ မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ။ သွင်မႃးၼႆႉ ယူႇၸႂ်ၽူင်ႉၸႂ်ပီ ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ၼိတ်ႉယူႇယၢပ်ႇၶိုၼ်း ၶၼ်ႈၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸႂ်တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵေႃႈႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်ယူႇ တၢင်းလင်ပူၼ်ႉမႃးၵေႃႈယဝ်ႉ ၵေႃႈယဝ်ႉ ဢမ်ႇဢဝ်ၶိုၼ်းလႆႈ မိူၼ်ၼင်ႇၵူၼ်းတၢႆၵူၺ်းၼၼ်ႉ။ တၢင်းၼႃႈတီႈဢၼ်ယင်းပႆႇထိုင်ၼၼ်ႉၼႆႉ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ တီႈႁၼ်ယူႇ ဝူၼ်ႉဝူၼ်ႉယူႇ ႁၼ်ၼၼ်ႉ မိူၼ်ၼင်ႇၵူၼ်းတႃမွတ်ႇဝႆႉၼၼ်ႉ။ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆႉ ပဵၼ်ဢၼတ်ႉတ။ ႁႃၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယိမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၵီႈၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူဝ်ႇလူဝ်ႇ ၸႃႉလူဝ်ႇလူဝ်ႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူဝ်းၵၼ်မူၼ်ႈပျေႃႇသိူဝ်း မၼ်းၵူဝ်တုၵ်ႉၶ။ ဢၼ်ၼမ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၼႆႉၵေႃႈ ယႃႇပေၵူဝ်၊ သုၶပေႃႇမႃးၼႆႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ဥပဵၵ်ႉၶႃႇပေႃႇမႃးၼႆႉၵေႃႈ ယႃႇပေၶၢၼ်ႉ။ တုၵ်ႉၶမၼ်းပေႃႇမႃးၵေႃႈယဝ်ႉ ပေႃးဢဝ်ထမ်ႇမတႃႇၶွင်လူၵ်ႈလေႃးၵဝႃႈၼႆ မၼ်းၵူဝ်၊ သုၶမၼ်းပေႃႇမႃးၼႆ မၼ်းၸူမ်းၼႃႇ။ ပေႃးဢဝ်ၼႂ်းလေႃးၵုတ်ႉတရႃႇဝႃႈတႄႉၵေႃႈ တုၵ်ႉၵေႃႈယႃႇပေၶီ လီၵေႃႈယႃႇပေၼႅတ်ႈသိူဝ်းတိူဝ်ႉ၊ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼႆၼႃႇ။ ဢၼ်ၼႆႉ ႁဝ်းၽိုၵ်းႁဵၼ်းယူႇၸွမ်းတုၵ်ႉၶၵေႃႈ ယႃႇပေၵူဝ်တုၵ်ႉၶ ၵွပ်ႈပိူဝ်ႈႁဝ်းပၢႆႈမၼ်းၵေႃႈဢမ်ႇပူၼ်ႉဢႃႈ။ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ တုၵ်ႉၶၼၼ်ႉ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်း ၵႂႃႇတၢင်းလႂ်ၵေႃႈ ထၢင်ႇဝႃႈတေပူၼ်ႉ ဢမ်ႇပူၼ်ႉ။ မၼ်းတိုၼ်းတေလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ။ ပေႃးႁဝ်းဢမ်ႇမေႃၽိုၵ်းဝႆႉၼႆ ပေႃးႁဝ်းၸမ်တၢႆမႃး ပဵၼ်ယေႃးၵႃႇတၢင်းပဵၼ်မႃး ႁဝ်းဢမ်ႇမေႃဝႆႉဝၢင်းၸႂ် ႁဝ်းတေၵႂႃႇၼႄးၵေႃႉၼႆႉၵေႃႉၼၼ်ႉ ႁႃတၢင်းၽိတ်းၵေႃႉၼႆႉၵေႃႉၼၼ်ႉၼႆ ပဵၼ်တေႃးသ လေႃးၽ မေႃးႁ မႃႇၼ တိတ်ႉထိ လႄႈ တၢင်းၵႂႃႇႁဝ်းၼႆႉ မၼ်းတေၵႂႃႇဢမ်ႇလီဢႃႈ။ ပေႃးဝႃႈၼၼ် ပေႃးမႃးၽိုၵ်းဝႆႉ ဢေႃႈ ၵူႈၸိူဝ်ႉၵူႈလွင်ႈၼႆႉ ပိူၼ်ႈၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၵဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆ မၼ်းပဵၼ်ဢၼတ်ႉတ။ ယူႇယူႇ ပေႃးၸႂ်ၶၢတ်ႇၵႂႃႇလႄႈသင် ပေႃးတြႃးၵိူတ်ႇၶိုၼ်ႈမႃးၼၼ်ႉလႄႈသင်ၼႆၵေႃႈ ၶိုၼ်ႈၵႂႃႇတၢင်းၼိူဝ်ၵမ်းလဵဝ်။ ပေႃးဢမ်ႇမေႃဝႆႉဝၢင်းၸႂ်ၼႆၵေႃႈ လူင်းၵႂႃႇတၢင်းတႂ်ႈဢႃႈ။ ၸႂ်တိတ်းႁႆႈတိတ်းသူၼ်တိတ်းၼႃး ၵႂႃႇပဵၼ်ၼူၵ်ႉယၢင်းယူႇၸွမ်းၼႃး ၵႂႃႇပဵၼ်ပဵတ်းပဵၼ်ႁွႆယူႇၸွမ်းၼႃးၼၼ်ႉၼႃႇ။ ပေႃးၵိူတ်ႇၸႂ်တေႃးသမႃး ႁဝ်းလႆႈႁဵတ်းၽိတ်းႁဵတ်းပိူင်ႈ ႁဵတ်းဢၵုသူဝ်ႇ ၵၢၼ်တုၸရိူၵ်ႈမိူၵ်ႈမႃး ပွၵ်ႈၼိုင်ႈလႄႈသင် သွင်ပွၵ်ႈလႄႈသင်ၼႆၵေႃႈ ၵႂႃႇတူၵ်းၼႃးလၢႆးၼၼ်ႉၼႃႇ။ ပေႃးၸႂ်ႁဝ်းပဵၼ်မေႃးႁၼႆၵေႃႈ ဢမ်ႇႁူႉတေဢဝ်ဢၼ်လႂ်တႄႉ တေဢဝ်ဢၼ်လႂ်ပဵၼ်တြႃးတႄႉ တေဢဝ်ဢၼ်လႂ်ပဵၼ်တီႈဝႆႉဝၢင်းၸႂ်တႄႉၼႆၵေႃႈ ပေႃးတၢႆလူၺ်ႈလွင်ႈမေႃးႁၼႆၵေႃႈ ပဵၼ်သတ်းတိရိတ်ႉသၢၼ်ႇ၊ ပေႃးတၢႆလူၺ်ႈလွင်ႈမႃႇၼၼႆၵေႃႈ ပဵၼ်ဢသုရၵၢႆ။ ၼႆၸင်ႇဝႃႈ ဢၼ်ၵႂႃႇၼႆႉ မၼ်းငၢႆႈမၼ်းဝႆးၼႃႇ၊ ၵွပ်ႈပိူဝ်ႈ ပေႃးမၼ်းပဵၼ်မၼ်းၸဵပ်းမႃး ႁဝ်းႁူႉၼႂ်းတူဝ်ၼႂ်းၸႂ်ႁဝ်းၼႆႉ ၸႂ်တေႃးသ လေႃးၽ မေႃးႁ မႃႇၼၼႆႉ မႃးသဵင်ႈသဵင်ႈဢႃႈ။ ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ၸႂ်လမ် ၸႂ်ၵမ်ႇ ၸႂ်ပေႃးဢမ်ႇလီသေၼႆႉ မၼ်းမႃးသဵင်ႈသဵင်ႈၼေႃႈ။ ပေႃးမၼ်းၸဵပ်းမႃး ႁဝ်းၵေႃႈႁၼ်ဢႃႈ။ ပေႃးမႃးၽိုၵ်းဝႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် ဢီႈဢၼ်ၼႆႉ ၸိူဝ်းဢီႈလွင်ႈဢီႈမဵဝ်း တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းပဵၼ်ဢၼတ်ႉတ၊ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်တူႉ။ ထမ်းၸႂ်ႁူႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်တူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ၼၼ်ႉလႄႈသင် ဝူၼ်ႉလႄႈသင် ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ လႆႈတီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ ကိုယ်တော့နာ၊ ကိုယ်တော့မရှိ၊ စိတ်တော့နာ၊ စိတ်တော့မရှိ၊ ငါတော့နာ၊ ငါတော့မရှိ၊ သီၶွင်းတော့နာတယ်၊ သီၶွင်းတော့မရှိ၊ ဗိုက်တော့နာတယ်၊ ဗိုက်တော့မရှိ၊ ဖင်တော့နာတယ်၊ ဖင်တော့မရှိ။ ဒုက္ခတော့ရှိတယ်၊ ဒုက္ခတော့ငါမဟုတ်ဘူး၊ အနတ္တ။ ရုပ်၊ ဝိညာဉ်၊ ဝေဒနာ ငါမဟုတ်ဘူး၊ အနတ္တ။ ရူပခန္ဓာ အနတ္တ၊ ဝိညာဏခန္ဓာ အနတ္တ၊ ဝေဒနာခန္ဓာ အနတ္တ၊ သၺ်ႇၺႃႇၶၼ်ႇထႃႇ အနတ္တ၊ သင်ႇၶႃႇရၶၼ်ႇထႃႇ အနတ္တ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။